ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ပဵၼ်ဢၼတ်ႉတ တွၼ်ႈတီႈ 1 ႁေႃးဝႆႉမိူဝ်ႈဝၼ်းထီႉ 2 လိူၼ် 10 ပီ 2562 ဢၼတ်ႉတဝိပသ်သၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈ ပတိပတ်ႉၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ၵဝ်ၶႃႈဝႆႈၶႃႈဢေႃႈ။ ၼူပ်ႉလူင်းၵၼ်တေႃႇ ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇ သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉ ႁဝ်းၼင်ႈၶၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈၼႆ တၢင်ႇႁႂ်ႈမၼ်းသုင်သုင်။ ဝၼ်းမိူဝ်ႈၼႆႉၼႆႉ ႁဝ်းတေၼင်ႈယူႇ 2 ၼႃႇရီႇ။ ဝၼ်းမိူဝ်ႈၼႆႉပဵၼ်ဝၼ်းသိၼ်ၼႆႉ ႁဝ်းတေလႆႈထၢမ်တြႃး ၸႅတ်ႈတြႃးၵၼ် ဝၼ်းမိူဝ်ႈၼႆႉ။ ပေႃးယဝ်ႉၼႆ ဢဝ်မိုဝ်းသွင်ၶွၼ်တၢင်ႇတၵ်း ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယဝ်ႉၵေႃႈ ယႃႇပေယွၼ်ႇယၢၼ်းပူၼ်ႉတီႈ။ သင်ဝႃႈႁဝ်းၶဵင်ႈပူၼ်ႉတီႈၼႆ မၼ်းတေႁဵတ်းႁႂ်ႈႁဝ်းၵၼ်ႈသၼ်ႇ ယဝ်ႉၵေႃႈ ၶႂ်ႈႁွင်ႉၶႂ်ႈႁႆႈ ၸၢင်ႈမေႃပိၼ်ႈမေႃလူမ်ႉလႆႈ။ ဢမ်ႇၼၼ် ပွင်ႇဝႃႈ ဢဝ်သတိၼမ်းၼႃႈၵႂႃႇ။ ၵေႃႈၼႆ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းပဵၼ်ထိၼမိတ်ႉတ ၶႂ်ႈလပ်းငဝ်ႁဝ်းၼွၼ်းၼႆ ၵွပ်ႈပိူဝ်ႈငေႃးပူၼ်ႉတီႈၼႃႇ။ ၵမ်းပေႃးယဝ်ႉ ၵူမ်ႈၵႂႃႇတၢင်းၼႃႈ၊ ၵမ်းပေႃးယဝ်ႉ ၵူမ်ႈၵႂႃႇတၢင်းလင်၊ ၵမ်းပေႃးယဝ်ႉ ဝိတ်းသၢႆႉဝိတ်းၶႂႃၼႆ ၼၼ်ႉပွင်ႇဝႃႈ ႁႅင်းသမႃႇထိၼမ်းၼႃႈ။ ၸွင်ႇလီဝႃႈ မၸ်ႉၸျိမပတိပတႃႇၼၼ်ႉ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ ၸႂ်ႉႁႅင်းပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁွင်ႉဝႃႈ ၺၢၼ်ႇၼမ်းၼႃႈ ႁၼ်သၽႃႇဝဢၼ်တႄႉ တီႈမၼ်းၵိူတ်ႇၶိုၼ်ႈ၊ ဝူၼ်ႉဢၼ်တႄႉ တီႈမၼ်းပဵၼ်ၵႂႃႇလႆႈတႄႉ ၼႆႉႁွင်ႉဝႃႈ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ။ ပရမတ်ႉၵေႃႈ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ၊ တၢင်းဢုပ်ႇ တၢင်းလၢတ်ႈ တၢင်းၸႃၵေႃႈ တေပဵၼ်ဢၼ်တႄႉၼႆႉ။ ၸွင်ႇလီဝႃႈ ပရမတ်ႉၼၼ်ႉ မၼ်းပဵၼ်ဢၼ်တႄႉ။ ၵူၺ်းၵႃႈ မိူဝ်ႈႁဝ်းယင်းပႆႇႁၼ်ၸႂ် ႁၼ်ၸဵပ်းတိူဝ်ႉ၊ မိူဝ်ႈႁဝ်းယင်းပႆႇႁၼ်တုၵ်ႉၶတိူဝ်ႉ၊ မိူဝ်ႈႁဝ်းယင်းပႆႇပွင်ႇၸႂ်ၼိူဝ် ထမ်ႇမတြႃးတိူဝ်ႉၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်းၵွၼ်ႇ။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ထူၺ်ႈၸႂ်ၶဝ်ႈ ပွင်ႇဝႃႈၵိူတ်ႇ၊ ထူၺ်ႈၸႂ်ဢွၵ်ႇ ပွင်ႇဝႃႈတၢႆ။ ၵိူတ်ႇတၢႆ ၵိူတ်ႇတၢႆ။ ဢမ်ႇၼၼ် ထူၺ်ႈၸႂ်ၶဝ်ႈ ပွင်ႇဝႃႈပဵၼ်၊ ထူၺ်ႈၸႂ်ဢွၵ်ႇ ပွင်ႇဝႃႈလူႉ။ ပဵၼ်လူႉ ပဵၼ်လူႉ။ ပွင်း ပွင်ႇဝႃႈၵိူတ်ႇ၊ ဝႅပ်ႈ ပွင်ႇဝႃႈတၢႆ။ ပွင်း ၵိူတ်ႇ ဝႅပ်ႈ တၢႆ ၼႆႉ ၵွပ်ႈပိူဝ်ႈသင် သမ်ႉတေလႆႈတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်းၵွၼ်ႇလႃႇၼႆ တင်ႈတႄႇၸႃႇတိၵိူတ်ႇၶိုၼ်ႈမႃး ၼႂ်းတွင်ႉမႄႈ တေႃႇထိုင်ၽွင်းယၢမ်းလဵဝ်ၼၼ်ႉၼႆ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆ မၼ်းႁဵတ်းၵၢၼ်သေႇသေႇ။ မိူဝ်ႈႁဝ်းလုၵ်ႉၵေႃႈလီ၊ မိူဝ်ႈႁဝ်းၼင်ႈၵေႃႈလီ၊ မိူဝ်ႈႁဝ်းၵိၼ်ၵေႃႈလီ၊ မိူဝ်ႈႁဝ်းၵႂႃႇႁဝ်းပႆ၊ မိူဝ်ႈႁဝ်းလပ်း မိူဝ်ႈႁဝ်းၼွၼ်း၊ မိူဝ်ႈႁဝ်းၶဝ်ႈႁွင်ႈၼမ်ႉႁွင်ႈသူမ်ႈ၊ မိူဝ်ႈႁဝ်းဢုပ်ႇႁဝ်းလၢတ်ႈႁဝ်းၸႃတေႃႇပိူၼ်ႈၼႆၵေႃႈ လူမ်းထူၺ်ႈၸႂ်ၼၼ်ႉၼႆ မၼ်းတိုၼ်းႁဵတ်းၵၢၼ်ယူႇသေႇသေႇ၊ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ တိၵ်းတိၵ်းဢႃႈ။ ၸွင်ႇလီဝႃႈ မၼ်းႁၼ်ငၢႆႈၼႃႇ။ ၵူၺ်းၵႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆ ဢမ်ႇၸႂ်ႈဝႃႈ ႁႂ်ႈတူၺ်းလွၵ်ႇလွၵ်ႇလၢႆလၢႆၼႆ ၸွင်ႇလီဝႃႈ တေလႆႈမီးမၵ်ႉတႃသမ်ႇမႃႇတိတ်ႉထိ ႁၼ်ဢၼ်တႄႉ၊ မၵ်ႉတႃသမ်ႇမႃႇသင်ႇၵပ်ႉပ ဝူၼ်ႉတီႈဢၼ်မၼ်းပဵၼ်လႆႈၵႂႃႇတႄႉ ၼႆႉႁွင်ႉဝႃႈ ပဵၼ်ၺၢၼ်ႇၼမ်းၼႃႈ ပဵၼ်ပိင်ႇၺႃႇၼမ်းၼႃႈ။ ႁၼ်ဢၼ်တႄႉ ႁၼ်ၸိူင်ႉႁိုဝ်လႃႇၼႆ ႁဝ်းၵူႈၵေႃႉၵူႈၵူၼ်းၼႆ ယုမ်ႇယမ်ၵၼ်ဝႃႈ ၼႂ်းၶၼ်ႇထႃႇၸိၵ်းႁူဝ် တေႃႇပၢႆတိၼ်ၶွင်ႁဝ်းၼၼ်ႉၼႆ ႁဝ်းဢုပ်ႉပိူင်ႇလႆႈၵူႈပိူင်ပိူင်၊ ႁဝ်းယုမ်ႇယမ်ၸိူင်ႉၼၼ်ၼႃႇ။ ႁဝ်းဝႃႈ ဢမ်ႇလူဝ်ႇဝႃႈ တူၺ်းတၢင်းၼႂ်းတိူဝ်ႉ တူၺ်းတၢင်းၼွၵ်ႈၵွၼ်ႇ။ ဝူၼ်ႉတူၺ်း တင်ႈတႄႇၸိၵ်းႁူဝ် တေႃႇပၢႆတိၼ်ၶွင်ႁဝ်းတူၺ်းၼႆႉ မိူဝ်ႈဝႃးလႄႈမိူဝ်ႈၼႆႉၼၼ်ႉၼႆႉ ဢၼ်လႂ်ၼုမ်ႇ ဢၼ်လႂ်ထဝ်ႈၼႆႉ၊ လိူၼ်ၼႃႈလႄႈလိူၼ်ၼႆႉၼၼ်ႉ ဢၼ်လႂ်ၼုမ်ႇ ဢၼ်လႂ်ထဝ်ႈၼႆႉ၊ ပီၼႃႈလႄႈပီၼႆႉၼၼ်ႉ ဢၼ်လႂ်ၼုမ်ႇ ဢၼ်လႂ်ထဝ်ႈ၊ မိူဝ်ႈ 10 ပီပူၼ်ႉမႃးလႄႈ မိူဝ်ႈၽွင်းယၢမ်းလဵဝ်ၼၼ်ႉၼႆႉ ဢၼ်လႂ်ၼုမ်ႇ ဢၼ်လႂ်ထဝ်ႈ။ ၸွင်ႇလီဝႃႈ တႃႇဢၼ်ႁဝ်းတေၼုမ်ႇမႃးယူႇ ၵူႈမိူဝ်ႈၵူႈဝၼ်းၼႆႉ မၼ်းဢမ်ႇပဵၼ်လႆႈ။ ၸွင်ႇလီဝႃႈ တင်ႈတႄႇႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼၼ်ႉၼႆႉ မၼ်းၵိူင်းယူႇသေႇသေႇ။ ယၢမ်းၼိုင်ႈယဝ်ႉ ယၢမ်းၼိုင်ႈပူၼ်ႉၵႂႃႇ၊ ဝၼ်းၼိုင်ႈယဝ်ႉ ဝၼ်းၼိုင်ႈပူၼ်ႉၵႂႃႇ၊ ဝူင်ႈၼိုင်ႈယဝ်ႉ ဝူင်ႈၼိုင်ႈပူၼ်ႉၵႂႃႇ၊ လိူၼ်ၼိုင်ႈယဝ်ႉ လိူၼ်ၼိုင်ႈပူၼ်ႉၵႂႃႇ၊ ပီၼိုင်ႈယဝ်ႉ ပီၼိုင်ႈပူၼ်ႉၵႂႃႇ။ ၶၼ်ႇထႃႇၸိၵ်းႁူဝ် တေႃႇပၢႆတိၼ်ၶွင်ႁဝ်းၼၼ်ႉၼႆႉ မၼ်းၵိူင်းယူႇ ၵူႈမိူဝ်ႈၵူႈဝၼ်း၊ ၵိူင်းၵႂႃႇႁႃတၢင်းၵႄႇတၢင်းထဝ်ႈ၊ ၵိူင်းၵႂႃႇႁႃတၢင်းၸဵပ်းမႆႈၶႆႈၼၢဝ်၊ ၵိူင်းၵႂႃႇႁႃတၢင်းတၢႆယူႇ ၵူႈမိူဝ်ႈၵူႈဝၼ်း။ ဢၼ်ၼႆႉ ႁဝ်းဝႃႈ ဢဝ်ၺၢၼ်ႇပိင်ႇၺႃႇႁဝ်း တူၺ်းၶဝ်ႈၵႂႃႇၵူၺ်းဝႃႈ ၸႂ်ႈႁႃႉ ဢမ်ႇၸႂ်ႈၼႆ ႁဝ်းဢမ်ႇလူဝ်ႇတူၺ်းတၢင်ႇၸိူဝ်ႉတၢင်ႇလွင်ႈတိူဝ်ႉ။ ဢၼ်ၼႆႉ ၶိုဝ်းႁဝ်းယုမ်ႇယမ်ဝႃႈ ၼႂ်းၶၼ်ႇထႃႇၸိၵ်းႁူဝ် တေႃႇပၢႆတိၼ်ၶွင်ႁဝ်းၼၼ်ႉၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ၊ မၼ်းၵိူင်းယူႇတိၵ်းတိၵ်းဢႃႈ။ တူၺ်းလူး ၽွင်းယၢမ်းလဵဝ်ၼႆႉ မီးႁူၼႆၵေႃႈ တေႁႂ်ႈမိူၼ်လႅတ်းလႅတ်းသႅဝ်းသႅဝ်း မိူၼ်ၵူႈပွၵ်ႈၵေႃႈ ပေႃးဝႃႈယိင်ႈထဝ်ႈယိင်ႈၵႄႇယဝ်ႉၼႆ မၼ်းၵိူင်းယူႇတိၵ်းတိၵ်းဢႃႈ။ မၼ်းဢမ်ႇလႅတ်း မၼ်းဢမ်ႇၽႂ်း မၼ်းဢမ်ႇၽၢႆ။ မိူၼ်ၼင်ႇမၢၵ်ႇတႃႁဝ်းၼႆၵေႃႈ မိူဝ်ႈဢႃႇယု 14 15 တႄႉၵေႃႈ လႅတ်းသႅဝ်းၽႂ်းၽၢႆၼႃႇ။ တူၺ်းလိၵ်ႈဢွၼ်ႇဢွၼ်ႇၵေႃႈႁၼ်၊ တူၺ်းပိူၼ်ႈၵႆၵႆၵေႃႈ ႁူႉၸၵ်းၽႂ်ပဵၼ်ၽႂ်ၼႆ။ တေႃႇထိုင်ၽွင်းယၢမ်းလဵဝ်ၼၼ်ႉၼႆႉ မၢင်ၵေႃႉမၢင်ပွၵ်ႈၼႆႉ ႁဝ်းဢမ်ႇသႂ်ႇဝႅၼ်ႈ ႁဝ်းဢမ်ႇလႆႈ။ ပေႃးဢမ်ႇငႅၼ်းတူၺ်းလီလီ ယင်းဢမ်ႇႁူႉ။ မၢင်ပွၵ်ႈ ပဵၼ်လုၵ်ႈပဵၼ်လၢင်းႁဝ်းၼႆႉ ၵေႃႉလႂ်ပဵၼ်လုၵ်ႈ ၵေႃႉလႂ်ပဵၼ်လၢၼ်ႁဝ်း ယင်းဢမ်ႇႁူႉလႆႈ။ ၸွင်ႇလီဝႃႈ တင်ႈတႄႇႁူ မီးႁူၵေႃႈ ၵူႈပွၵ်ႈပွၵ်ႈ မၼ်းလႅတ်းမၼ်းသႅဝ်းၼႆၵေႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၼင်ႇၼၼ်ၼႃႇ။ မီးႁူၵေႃႈ ႁူၼူၵ်ႇ၊ မီးတႃၵေႃႈ တႃမူဝ်း၊ မီးၶဵဝ်ႈၵေႃႈ ၶဵဝ်ႈဝၢင်ႈ ၵိၼ်ဢမ်ႇလႆႈမိူၼ်ၵဝ်ႇ။ ၸွင်ႇလီဝႃႈ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆ တင်ႈတႄႇၸိၵ်းႁူဝ် တေႃႇပၢႆတိၼ်ၼၼ်ႉၼႆ မၼ်းသမ်ႉၵိူင်းယူႇတိၵ်းတိၵ်း ႁဵတ်းသင်လႃႇ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉ ၶူၼ်ႁူဝ်တီႈမၼ်းပဵၼ်ယူႇၼၼ်ႉၼႆ ယႃႇႁႂ်ႈမၼ်းၶၢဝ် ႁႂ်ႈမၼ်းလမ်ယူႇသေႇသေႇ။ ႁူဢၼ်တီႈမၼ်းယၢမ်ႈလီယူႇၼၼ်ႉၼႆ ႁႂ်ႈမၼ်းလီယူႇသေႇသေႇ ယႃႇပေႁႂ်ႈမၼ်းၼူၵ်ႇ။ မၢၵ်ႇတႃတီႈမၼ်းယၢမ်ႈတူၺ်းၸႅင်ႈလႅင်းသႂ်ယူႇၼၼ်ႉၼႆ ယႃႇပေႁႂ်ႈမၼ်းမူဝ်း ႁႂ်ႈမၼ်းသႂ်ယူႇသေႇသေႇ။ မိူၼ်ၼင်ႇၶဵဝ်ႈ 32 သိၵ်ႈၼၼ်ႉၼႆ ႁႂ်ႈမၼ်းတဵမ်ယူႇသေႇသေႇ။ ယႃႇပေႁႂ်ႈ ၵိၼ်ယၢင်ႇၵဵဝ်ႇယၢင်ႇၶဝ်ႈၵႂႃႇၵေႃႈ ယႃႇပေႁႂ်ႈၶမ်ဢႃႈ။ ၼႂ်းတူဝ်ႁဝ်းၼၼ်ႉ မိူဝ်ႈဢၼ်ႁဝ်းလုၵ်ႉငၢႆႈပႆငၢႆႈ လႅၼ်ႈငၢႆႈ ဢမ်ႇႁိူဝ်ႉဢမ်ႇမွႆႈ ဢမ်ႇႁူႉၸၵ်းႁိူဝ်ႉၸၵ်းမွႆႈၼၼ်ႉၼႆ ႁႂ်ႈမၼ်းမိူၼ်ၵဝ်ႇ မိူၼ်ၼင်ႇဢႃႇယု 14 15 တူၺ်း။ ၽွင်းယၢမ်းလဵဝ်ၼႆ ၸွင်ႇမၼ်းပဵၼ်လႆႈႁိုဝ်။ ဢၼ်ၼၼ်ႉၼႃႇ ႁဝ်းဢဝ်ၺၢၼ်ႇပိင်ႇၺႃႇၶဝ်ႈၵႂႃႇတူၺ်း ႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၶၼ်ႇထႃႇၸိၵ်းႁူဝ် တေႃႇပၢႆတိၼ်ၶွင်ႁဝ်းၼၼ်ႉၼႆ မၼ်းၼုမ်ႇၶိုၼ်ႈႁႃႉ မၼ်းထဝ်ႈၶိုၼ်ႈႁႃႉ မၼ်းၼုမ်ႇလိူဝ်ၵဝ်ႇႁႃႉ မၼ်းၵႄႇလိူဝ်ၵဝ်ႇႁႃႉၼႆ ဢၼ်ၼႆႉၶိုဝ်းႁဝ်းပွင်ႇၸႂ်တူဝ်ၼႆႉ။ ၵွပ်ႈပိူဝ်ႈဝႃႈသင်ၼႆ ႁဝ်းယုမ်ႇယမ်ဝႃႈ ၶၼ်ႇထႃႇၸိၵ်းႁူဝ် တေႃႇပၢႆတိၼ်ၶွင်ႁဝ်းၼႆႉ ပဵၼ်ၶွင်ႁဝ်းဢႃႈ၊ ႁဝ်းယုမ်ႇယမ်ၸိူင်ႉၼၼ်ၼႃႇ။ ၸွင်ႇတေဝႃႈ ဢၼ်ၼႆႉပိူင်ၼိုင်ႈ တီႈဢၼ်ႁဝ်းဢဝ်တႃၼိူဝ်ႉတူၺ်းၵႂႃႇ။ ၵူၺ်းၵႃႈ တႃႇၼိူဝ်ႉတူၺ်းသေတႃႉၼႆၵေႃႈ ၵမ်းၼမ်ၼမ်တႄႉၵေႃႈ တႃႇမၼ်းတေယွမ်းႁပ်ႉဝႃႈ မၼ်းထဝ်ႈ မၼ်းၵႄႇ မၼ်းဢမ်ႇမီး။ မၼ်းတိုၵ်ႉယုမ်ႇယမ်ဝႃႈ မၼ်းၼုမ်ႇယူႇတိၵ်းတိၵ်းၼၼ်ႉၼႃႇ။ ပေႃးဢဝ်ၼႂ်းၸႂ်လိုၵ်ႉလိုၵ်ႉဝႃႈတႄႉ တူဝ်ၵေႃႈထဝ်ႈ ၵူၺ်းၵႃႈ ၸႂ်ၼုမ်ႇဢိူဝ်ႈ။ ၼႂ်းၸႂ်လိုၵ်ႉလိုၵ်ႉၼႆႉ မၼ်းတေပဵၼ်ၼင်ႇၼၼ် ၵမ်းၼမ်။ ၸင်ႇလႆႈဝႃႈ ဢၼ်ၼႆႉပိူင်ၼိုင်ႈၼႆႉ သင်ဝႃႈႁဝ်းမီးမၢၵ်ႇတႃၺၢၼ်ႇၼႆလႄႈ တူၺ်းၶဝ်ႈၵႂႃႇႁၼ်ထိုင်ဝႃႈ ၵူဝ်ၼႃႇၽေးၵိူတ်ႇ ၵူဝ်ၼႃႇၽေးၸဵပ်း ၽေးၶႆႈ ၽေးၼၢဝ်၊ ၵူဝ်ၼႃႇၽေးဢၼ်တေၵႄႇ။ ပေႃးမီးၵိူတ်ႇၵေႃႈမီးၵႄႇ၊ ပေႃးမီးၵႄႇၵေႃႈမီးၸဵပ်း မီးၶႆႈ မီးၼၢဝ်။ ပေႃးမီးၸဵပ်း မီးၶႆႈ မီးၼၢဝ်ၼႆၵေႃႈ တိုၼ်းတေမီးတၢႆမၢၼ်ႇမၢၼ်ႇ။ လိူဝ်သေၵိူတ်ႇယဝ်ႉတၢႆၼႆႉ ဢမ်ႇမီးသင်ထႅင်ႈ။ ပေႃးၵိူတ်ႇၵေႃႈတၢႆ ပေႃးတၢႆၵေႃႈၵိူတ်ႇယူႇတိၵ်းတိၵ်းၵၼ်ၼႃႇ။ ဢၼ်ၼႆႉ ႁႂ်ႈႁဝ်းမီးမၢၵ်ႇတႃသင်ႇဝေႇၵတြႃးၼႆႉ ဢၼ်ၸွင်ႇလီဝႃႈ တူၺ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်ၵေႃႈ ႁၼ်ႁူႉႁၼ်ထိုင်ဝႃႈ ဢေႃႈ ဢၼ်ၼႆႉမၼ်းပဵၼ်တုၵ်ႉၶသဵတ်ႈၸႃႇ၊ ၵိူတ်ႇၼႆႉၵေႃႈပဵၼ်တုၵ်ႉၶ၊ ၵႄႇၼႆႉၵေႃႈပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ်ၼႆႉၵေႃႈပဵၼ်တုၵ်ႉၶ၊ တၢႆၼႆႉၵေႃႈပဵၼ်တုၵ်ႉၶ၊ ဢမ်ႇႁၢင်ႉ တေလႆႈပဵၼ်ယူႇၵူႈၵေႃႉၵေႃႉ ဢမ်ႇလွတ်ႈၽႂ်လႆႈ။ ပေႃးမီးၵိူတ်ႇၵေႃႈ တိုၼ်းတေမီးတၢႆၼၼ်ႉၼႃႇ၊ ပေႃးမီးတၢႆၼႆၵေႃႈ တိုၼ်းတေမီးၵိူတ်ႇၼၼ်ႉၼႃႇ၊ ပေႃးမီးၵိူတ်ႇၼႆၵေႃႈ တိုၼ်းမီးၵႄႇ မီးထဝ်ႈ၊ ပေႃးမီးၵႄႇမီးထဝ်ႈၼႆၵေႃႈ တိုၼ်းမီးၸဵပ်းမႆႈၶႆႈၼၢဝ်၊ ပေႃးမီးၸဵပ်းမႆႈၶႆႈၼၢဝ်ၼႆၵေႃႈ တိုၼ်းမီးတၢႆၼႆ။ ဢၼ်ၼႆႉႁွင်ႉဝႃႈပဵၼ်တူဝ်တုၵ်ႉၶသဵတ်ႈၸႃႇ။ တုၵ်ႉၶတႄႉ မၼ်းမီးတႄႉ ႁၼ်လႆႈႁူႉလႆႈ ယူႇတႂ်ႈတႃယူႇသေႇသေႇ။ ၵူၼ်းၸမ်ႁဝ်း ၵူၼ်းႁိမ်းႁွမ်းႁဝ်း ပီႈႁဝ်း ၼွင်ႉႁဝ်း ၸိူဝ်ႉႁဝ်း ၶိူဝ်းႁဝ်း လုၵ်ႈႁဝ်း လၢၼ်ႁဝ်း တူဝ်ႁဝ်းၼႆႉ မၼ်းတိုၼ်းႁၼ်ယူႇ မၼ်းတိုၼ်းၵိူင်းယူႇတိၵ်းတိၵ်းၼၼ်ႉၼႃႇ။ 1 ဝၼ်း 1 လိူၼ် 1 ပီ ပူၼ်ႉပူၼ်ႉၵႂႃႇယဝ်ႉ 10 ပီ 20 ပီ ပူၼ်ႉၵႂႃႇယဝ်ႉၼႆႉ မၼ်းၼုမ်ႇႁိုဝ်ဢိတ်းဢႃႉ မၼ်းထဝ်ႈယဝ်ႉထဝ်ႈထႅင်ႈ ၵႄႇယဝ်ႉၵႄႇထႅင်ႈ။ လင်ဢၼ်တီႈႁဝ်းယၢမ်ႈသိုဝ်ႈၼၼ်ႉၼႆႉၵေႃႈငေႃး၊ ၶူၼ်ႁူဝ်ဢၼ်ယၢမ်ႈလမ်ၼၼ်ႉၼႆႉၵေႃႈႁွၵ်ႇ၊ ၶဵဝ်ႈတီႈဢၼ်ယၢမ်ႈလီၼၼ်ႉၼႆႉၵေႃႈဝၢင်ႈ၊ ၼိူဝ်ႉတီႈဢၼ်ယၢမ်ႈၶဵင်ႈၼုမ်ႇဝႆႉၼၼ်ႉၵေႃႈႁဵဝ်ႇ။ ၸွင်ႇလီဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ဢၼ်ၼႆႉမၼ်းပဵၼ်တူဝ်တုၵ်ႉၶသဵတ်ႈၸႃႇသဵင်ႈသဵင်ႈ။ ၸွင်ႇလီဝႃႈ ဢၼ်ၼႆႉပိူင်ၼိုင်ႈ သင်ဝႃႈႁဝ်းပႆႇႁူႉႁၼ်ပွင်ႇၸႅင်ႈလႅင်းၸႂ်တိူဝ်ႉၼႆ ဢဝ်တူဝ်ၼႆႉမႃးဝူၼ်ႉတူၺ်းဝႃႈ ၸႂ်ႈတႄႉဢမ်ႇၸႂ်ႈ။ ဢဝ်တႃၼိူဝ်ႉတူၺ်းၵႂႃႇၼင်ႇၵဝ်ႇ။ ၵူၺ်းၵႃႈ မၼ်းယင်းပႆႇတုမ်ႉတိူဝ်ႉမၢၵ်ႇႁူဝ်ၸႂ်တိူဝ်ႉၼႆ ဢဝ်တႃၼႂ်းတူၺ်းၵမ်းၼႆႉ။ ဢမ်ႇလူဝ်ႇတူၺ်းတီႈလႂ် တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ။ ၶဝ်ႈယဝ်ႉ ဢွၵ်ႇယဝ်ႉ၊ ၶဝ်ႈပွင်ႇဝႃႈၵိူတ်ႇ ဢွၵ်ႇပွင်ႇဝႃႈတၢႆၼႆ။ ၵိူတ်ႇတၢႆ ၵိူတ်ႇတၢႆ ဢမ်ႇၼၼ် ၶဝ်ႈပွင်ႇဝႃႈပဵၼ် ဢွၵ်ႇပွင်ႇဝႃႈလူႉ ပဵၼ်လူႉ ပဵၼ်လူႉၼႆ။ ပွင်းပွင်ႇဝႃႈၵိူတ်ႇ ဝႅပ်ႈပွင်ႇဝႃႈတၢႆ၊ ပွင်းၵိူတ်ႇဝႅပ်ႈတၢႆၼႆ။ တီႈတႄႉတႄႉမၼ်းၵေႃႈ လုၵ်ႉတီႈလဵဝ်ၵၼ်မႃးၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးၵိူတ်ႇတၢႆၼႆတႄႉၵေႃႈ မၼ်းပဵၼ်ၵႂၢမ်းႁၢင်ႈၸႃႉ၊ ပေႃးထွမ်ႇမႃးၵေႃႈ ဢမ်ႇပေႃးလီထွမ်ႇ။ တီႈတႄႉမၼ်းမၢၼ်ႇ သမ်ႉဢမ်ႇပေႃးလီထွမ်ႇ။ ၵႃႈၼႆႉ ပေႃးပဵၼ်လူႉၼႆႁမ်ႉ တီႈတႄႉမၼ်းၵေႃႈ ၵိူတ်ႇပဵၼ်လူႉတၢႆ ပဵၼ်တီႈလဵဝ်ၵၼ်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပိူၼ်ႈဢဝ်ၵႂၢမ်းပဵၼ်လူႉမႃးၸႂ်ႉၼႆၼႆႉ မၼ်းၵေႃႈႁၢင်ႈလီ လီထွမ်ႇဢိတ်းၼိုင်ႈၵူၺ်းၵႃႈ။ ၵူၺ်းၵႃႈ တီႈတႄႉမၼ်းၵေႃႈ ပဵၼ်လူႉၵေႃႈ ၵိူတ်ႇတၢႆၼၼ်ႉၵူၺ်းၼင်ႇၵဝ်ႇ။ ၵိူတ်ႇပဵၼ်လူႉတၢႆ မိူၼ်ၼင်ႇပွင်းပွင်ႇဝႃႈၵိူတ်ႇ ဝႅပ်ႈပွင်ႇဝႃႈတၢႆၼၼ်ႉၼႆၵေႃႈ မိူၼ်ၼင်ႇပေႃးႁဝ်းထူၺ်ႈၸႂ်ၶဝ်ႈယဝ်ႉၼႆ တွင်ႉႁဝ်းတေဝႅပ်ႈၼၼ်ႉၼႃႇ။ ၵႃႈၼႆႉ ပေႃးႁဝ်းထူၺ်ႈၸႂ်ဢွၵ်ႇယဝ်ႉၼႆ တွင်ႉႁဝ်းသမ်ႉတေပွင်းၼၼ်ႉၼႃႇ။ ၼၼ်ႉၵူၺ်းၼင်ႇၵဝ်ႇ။ မိူၼ်ၼင်ႇႁိုဝ်တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆ ဢမ်ႇၸႂ်ႈဝႃႈႁိုဝ်တူၺ်းလွၵ်ႇလွၵ်ႇလၢႆလၢႆ။ သင်ဝႃႈႁဝ်းဢဝ်တႃၼိူဝ်ႉတူၺ်းမိူဝ်ႈၸဝ်ႉၼၼ်ႉ ယင်းဢမ်ႇပႆႇပွင်ႇၸႂ် ယင်းတိုၵ်ႉဢမ်ႇၵူဝ် ယင်းတိုၵ်ႉႁူမ်ၸူမ်းၸွမ်းၼႂ်းၵႃႇမၵုင်ႇ တင်းမူတ်းတင်းသဵင်ႈ ယင်းဢမ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်ႈမေႃၽၢၼ်ၼၼ်ႉၼၼ်ႉၼႆ တေလႆႈမႃးတူၺ်းလူမ်းထူၺ်ႈၸႂ် ဢၼ်တီႈႁဝ်းယုမ်ႇယမ်ဝႃႈ ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ ႁဝ်းဢုပ်ႉပိူင်ႇလႆႈသဵင်ႈသဵင်ႈၼႆ။ သင်ဝႃႈႁဝ်းၵတ်ႉၶႅၼ်ႇ ႁဝ်းဢုပ်ႉပိူင်ႇလႆႈတၢၼ်ႇၼၼ်ႉတၢၼ်ႇလိူဝ်ၼႆၵေႃႈ ႁႂ်ႈႁဝ်းဢုပ်ႉပိူင်ႇလူမ်းထူၺ်ႈၸႂ်တူၺ်း။ ထူၺ်ႈၸႂ်ၶဝ်ႈယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ဢွၵ်ႇၶိုၼ်း တေလႆႈႁႃႉဢမ်ႇလႆႈၼႆ။ ၵႃႈၼႆႉ ပေႃးထူၺ်ႈၸႂ်ဢွၵ်ႇယဝ်ႉၼႆ ယႃႇပေၶိုၼ်းထူၺ်ႈၸႂ်ၶဝ်ႈၶိုၼ်း ၸွင်ႇတေလႆႈႁႃႉဢမ်ႇလႆႈ။ ပေႃးၶဝ်ႈယဝ်ႉဢမ်ႇဢွၵ်ႇ တၢႆ၊ ပေႃးဢွၵ်ႇယဝ်ႉဢမ်ႇၶဝ်ႈၵေႃႈ တၢႆၼၼ်ႉၵူၺ်းၼင်ႇၵဝ်ႇ။ မိူၼ်ၼင်ႇလူမ်းထူၺ်ႈၸႂ်ၼၼ်ႉ သင်ဝႃႈမၼ်းၶဝ်ႈယဝ်ႉ မၼ်းဢမ်ႇဢွၵ်ႇၶိုၼ်းၵေႃႈ ဢႃႇသူပ်းၵူင်ဝႆႉၵေႃႈတၢႆဢႃႈ။ သင်ဝႃႈဢွၵ်ႇယဝ်ႉဢမ်ႇၶဝ်ႈၶိုၼ်းၵေႃႈ ဢႃႇသူပ်းၵူင်ဝႆႉၵေႃႈတၢႆဢႃႈ။ လိူဝ်သေၵိူတ်ႇယဝ်ႉၵေႃႈတၢႆ တၢႆယဝ်ႉၵေႃႈၵိူတ်ႇတိၵ်းတိၵ်းၵႄႈ။ ၸွင်ႇတေဝႃႈ ၼႂ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆႉ မၼ်းယင်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႃႇ။ မၼ်းမီးဢၼ်လႂ်တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉတႄႉ မၼ်းမီးၼႆႉ။ ဢၼ်ၼႆႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ ၼင်ႇႁိုဝ်လႄႈႁဝ်းတေမီးတဵၵ်ႉထိတၢင်းႁၼ်ၼၼ်ႉ ပဵၼ်သမ်ႇမႃႇတၢင်းႁၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ။ ၼင်ႇႁိုဝ်လႄႈႁဝ်းတေဢမ်ႇပဵၼ်မိတ်ႉသႃႇတိတ်ႉထိတၢင်းႁၼ်ၽိတ်း၊ ႁၼ်ၽိတ်းဝႃႈမၼ်းပဵၼ်တူဝ်ၵဝ်၊ ႁၼ်ၽိတ်းဝႃႈလူမ်းထူၺ်ႈၸႂ်ၼႆႉပဵၼ်ၵဝ်၊ ႁၼ်ၽိတ်းဝႃႈတင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉပဵၼ်ၶွင်ၵဝ်။ ၵဝ်မီးတူဝ် တူဝ်မီးၵဝ်၊ ရူႇပၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ရူႇပၶၼ်ႇထႃႇ။ ဢၼ်ၼႆႉ ၼင်ႇႁိုဝ်လႄႈ ႁဝ်းတေဢမ်ႇဝူၼ်ႉဝႃႈ မၼ်းပဵၼ်တူဝ်ၵဝ်၊ ၼင်ႇႁိုဝ်လႄႈ တေဢမ်ႇဝူၼ်ႉဝႃႈ ၵဝ်ၼႆႉပဵၼ်တူဝ်မၼ်း၊ မၼ်းၼႆႉပဵၼ်တူဝ်ၵဝ်ၼႆ။ ဢၼ်ၼႆႉ ႁဝ်းပွင်ႇၸႅင်ႈလႅင်းၸႂ်ဝႃႈ ဢေႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ သင်ဝႃႈ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆ တေႃႈၼင်ႇလူမ်းထူၺ်ႈၸႂ်ၵေႃႈ ထုၵ်ႇလီဢုပ်ႉပိူင်ႇၽွင်းငမ်းလႆႈယူႇ။ ယင်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလႃႈ။ ဢၼ်ၼႆႉပိူင်ၼိုင်ႈၼႆ။ ဢၼ်ၼႆႉတႄႇငဝ်ႈ ၼႂ်းတူၼ်ႈ ၼႂ်းပထမ တႄႇငဝ်ႈမၼ်းၼႆႉ ၼႂ်းတူဝ်တူဝ်ၼႆႉ ဢၼ်တီႈႁဝ်းတူၺ်းလူမ်းထူၺ်ႈၸႂ်ၼၼ်ႉၼႆႉ ႁႂ်ႈႁဝ်းၵိူတ်ႇသင်ႇဝေႇၵတြႃး၊ ႁႂ်ႈႁဝ်းႁူႉႁၼ် ၽေးၽႆး ဢၼ်တီႈႁဵတ်းႁႂ်ႈႁဝ်း ပၼ်ႇတူင်ႇယူႇၼႂ်းဝတ်ႉတသင်ႇသရႃႇၼၼ်ႉ။ ဢၼ်ၼႆႉ ႁဝ်းပွင်ႇၸႂ်ၼႂ်းတူဝ် ၼႂ်းလူမ်းထူၺ်ႈၸႂ်ၼၼ်ႉ မၼ်းပဵၼ်တူဝ်ပိူင်ၼိုင်ႈ တီႈဢၼ်မၼ်းဢမ်ႇၸႂ်ႈၶွင်ႁဝ်းတႄႉ၊ တီႈဢၼ်ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ၸွင်ႇလီဝႃႈ ရူႇပၶၼ်ႇထႃႇၼႆႉ ဢမ်ႇၸႂ်ႈၵဝ်၊ ၵဝ်ၼႆႉ ဢမ်ႇၸႂ်ႈရူႇပၶၼ်ႇထႃႇ။ ဢၼ်ၼႆႉ ၶႂ်ႈႁႂ်ႈပွင်ႇၸႅင်ႈလႅင်းၸႂ်ၼႆႉၵူၺ်းၼင်ႇၵဝ်ႇ။ ၵမ်းၼႆႉ သွင်မႃးၼႆႉ ပေႃးႁဝ်းမႃးတူၺ်းမွၵ်ႈၵမ်းၼိုင်ႈယဝ်ႉၼႆ ၸႂ်မၼ်းတေငုတ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ငုတ်းငိတ်း ၸႂ်ၽူင်ႉ ၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်းမႃး တင်းပိုၵ်းတင်းမူတ်းတင်းသဵင်ႈၼၼ်ႉ ၵမ်းၼမ်ၼမ်တႄႉၵေႃႈ မၼ်းတေၵႂႃႇဝူၼ်ႉလွင်ႈတၢင်းလင်ၵူၺ်းၼင်ႇၵဝ်ႇ။ မိူဝ်ႈပူၼ်ႉမႃးၸဝ်ႉၸဝ်ႉ မိူဝ်ႈဝႃးပူၼ်ႉမႃး ဝူင်ႈပူၼ်ႉမႃး လိူၼ်ပူၼ်ႉမႃး ပီပူၼ်ႉမႃး ဝူၼ်ႉလွင်ႈတၢင်းလင် ဢမ်ႇၼၼ်ၵေႃႈ ဝူၼ်ႉလွင်ႈတၢင်းၼႃႈ။ ဢေႃႈ မိူဝ်ႈၽုၵ်ႈတေႁဵတ်းသင် ဝူင်ႈၼႃႈတေႁဵတ်းသင် လိူၼ်ၼႃႈတေႁဵတ်းသင် ပီၼႃႈသမ်ႉတေႁဵတ်းသင် လိူဝ်သေဝူၼ်ႉလွင်ႈတၢင်းလင်လႄႈ တၢင်းၼႃႈၼႆႉ ဢမ်ႇမီးသင်ထႅင်ႈဢႃႈ။ ပၸ်ႉၸုပၼ်ႇၼႆႉ မၼ်းဢမ်ႇၶႂ်ႈတူၺ်း။ ၸွင်ႇလီဝႃႈ ႁႂ်ႈတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇၵွၼ်ႇၼၼ်ႉၼႃႇ။ ၵွပ်ႈဝႃႈ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ မၼ်းပဵၼ်ပၸ်ႉၸုပၼ်ႇ။ ၵမ်းၼမ်တႄႉၵေႃႈ မၼ်းၵႂႃႇၽူင်ႉ ၵႂႃႇပိဝ် ၵမ်းၵႂႃႇ ပီႈၵေႃႉၼႆႉ ၼွင်ႉၵေႃႉၼႆႉ လုၵ်ႈၵေႃႉၼႆႉ လၢၼ်ၵေႃႉၼႆႉ ၵမ်းၵႂႃႇတီႈၽူဝ် ၵမ်းၵႂႃႇတီႈၼႃႉၵေႃႉၼႆႉ ၵႂႃႇတီႈလုင်းၵေႃႉၼႆႉ ၵႂႃႇတီႈပေႃႈၵေႃႉၼႆႉ မႄႈၵေႃႉၼႆႉ ၵေႃႉၼႆႉ ပေႃးၵႂႃႇၵူၼ်းၸေးၸွတ်ႇမူတ်းယဝ်ႉၼႆ သမ်ႉၵႂႃႇဝၢၼ်ႈၼႆႉ ၵမ်းၵႂႃႇႁိူၼ်းၼႆႉ ၵမ်းၵႂႃႇႁိူၼ်းၼႃႈ ပေႃးၵႂႃႇႁိူၼ်းၸွတ်ႇၸေးသဵင်ႈမူတ်းယဝ်ႉၼႆ သမ်ႉၵႂႃႇဝၢၼ်ႈၼႆႉ သမ်ႉၵႂႃႇဝၢၼ်ႈၼႃႈ ပေႃးၵႂႃႇၸွတ်ႇၸေးဝၢၼ်ႈၼႆႉဝၢၼ်ႈၼႃႈမူတ်းယဝ်ႉၼႆ သမ်ႉၵႂႃႇဢိူင်ႇၼႆႉ ၵႂႃႇဢိူင်ႇၼႃႈ ပေႃးဢိူင်ႇၼႆႉဢိူင်ႇၼႃႈယဝ်ႉၼႆ သမ်ႉၵႂႃႇမိူင်းၼႆႉ ၵႂႃႇမိူင်းၼႃႈ ၵမ်းၵႂႃႇမိူင်းမၢၼ်ႈ ၵမ်းၵႂႃႇမိူင်းတႆးၼႆႉ ၵမ်းၵႂႃႇမိူင်းထႆးၼႆႉ ၵႂႃႇပေႃးၸွတ်ႇၸေးသဵင်ႈမူတ်းဢႃႈ။ ၸႂ်ဢၼ်တီႈမၼ်းၽူင်ႉၽူင်ႉပိဝ်ပိဝ်ၼႆႉ မၼ်းငၢႆႈငၢႆႈၼင်ႇၵဝ်ႇ။ ၸွင်ႇလီဝႃႈ ဢၼ်မၼ်းၽူင်ႉ ဢၼ်မၼ်းပိဝ်ၼၼ်ႉၼႆႉ ဢၼ်တီႈၽူင်ႉၵႂႃႇတၢင်းၼႆႉတၢင်းၼႃႈၼၼ်ႉၼႆႉ မၼ်းမီးတႄႉ။ ဢၼ်မၼ်းမီးယူႇတႄႉတႄႉၼႆႉ မၼ်းယူႇတီႈၼႆႈ။ ၸွင်ႇလီဝႃႈ ႁႂ်ႈႁဝ်းယူႇၵပ်းပၸ်ႉၸုပၼ်ႇၼၼ်ႉၼႃႇ၊ ယႃႇပေဝူၼ်ႉၵႂႃႇလွင်ႈတၢင်းလင်၊ ယႃႇပေဝူၼ်ႉၵႂႃႇလွင်ႈတၢင်းၼႃႈ။ ၵၢၼ်တီႈဢၼ်ယဝ်ႉႁဵတ်းပွင်ၼၼ်ႉ ဢဝ်ၽႃႈဢဝ်ဝၢင်းဝႆႉၵွၼ်ႇ။ မိူဝ်ႈလဵဝ်ႁဝ်းႁဵတ်းၵၢၼ်သင်ၵေႃႈ ႁႂ်ႈႁဝ်းပွင်ႇၸႂ်ၵၢၼ်ၼၼ်ႉၼၼ်ႉ။ ဢၼ်လႂ်တီႈမၼ်းယဝ်ႉႁဵတ်းပွင်ၼၼ်ႉၼႆႉၵေႃႈ ႁဝ်းၵေႃႈၽႃႈဝၢင်းႁႂ်ႈၸူဝ်ႈၵႅပ်ႉဢွၼ်ႇၵမ်းၼိုင်ႈၵွၼ်ႇ။ ဢၼ်ၼႆႉမၼ်းပဵၼ်ၵၢၼ်တူဝ်ၵၢင်ၸႂ်ၶွင်ႁဝ်းၼႆႉ ႁဝ်းတေလႆႈႁူႉတိုၼ်ႇယူႇသေႇသေႇ။ ဢၼ်ၼၼ်ႉ ၵေႃႈၼႂ်းလၢႆးတႅပ်းတတ်းမၼ်းၼႆႉ တေလႆႈတႅပ်းတတ်းၸိူင်ႉၼင်ႇႁိုဝ်လႃႇ။ သင်ဝႃႈမၼ်းၸႂ်မၼ်းၽူင်ႉမၼ်းပိဝ်ၼႆႉ တေလႆႈတႅပ်းတတ်းမိူၼ်ၼင်ႇႁဝ်းဢၢပ်ႇၼမ်ႉတူၵ်းလူင်းၶဝ်ႈလိၼ်ၵႂႃႇယဝ်ႉၼႆႉ ဢဝ်ပွၵ်ႈၵဵပ်းၵိၼ်ၶိုၼ်း ဢဝ်ပွၵ်ႈၶိုၼ်းမႃးမိူၼ်ၵဝ်ႇၵေႃႈဢမ်ႇလႆႈ။ ၵေႃႈၼႆ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ်ယဝ်ႉၼႆႉ ႁဝ်းတေပွၵ်ႈၵဵပ်းၵိၼ်ၶိုၼ်းၵေႃႈဢမ်ႇလႆႈ။ မိူၼ်ၼင်ႇႁဝ်းၶီႈႁဝ်းယဵဝ်ႈတူၵ်းသႂ်ႇထင်ၶီႈထင်ယဵဝ်ႈယဝ်ႉၼႆႉ ႁဝ်းသမ်ႉတေပွၵ်ႈၵဵပ်းၵိၼ်ၶိုၼ်းၵေႃႈဢမ်ႇလႆႈ။ တေလႆႈဝႆႉၸႂ်ၸိူင်ႉၼၼ်ၼႃႇ။ ၶွင်တီႈဢၼ်တၢင်းလင်တီႈမၼ်းယဝ်ႉၵေႃႈယဝ်ႉလူး၊ တၢင်းၼႃႈတီႈဢၼ်ယင်းပႆႇထိုင်တိူဝ်ႉ ဝူၼ်ႉလွင်ႈတၢင်းလင်ၼၼ်ႉၼႆႉ မၼ်းမိူၼ်ၼင်ႇၶီႈၼၼ်ႉၼႃႇ၊ မၼ်းမိူၼ်ၼင်ႇၶွင်တၢႆၼႃႇ၊ မၼ်းဢဝ်ၶိုၼ်းလႆႈ။ ၸွင်ႇလီဝႃႈ သၢႆႈၼီႈၵဝ်ႇယဝ်ႉၼႆ ယႃႇပေၶိုၼ်းဢဝ်ၼီႈမႂ်ႇ။ ပေႃးဢမ်ႇၸႂ်ႈၼႆ မၼ်းဢဝ်လွင်ႈၵဝ်ႇမႃးဝူၼ်ႉပဵၼ်လွင်ႈတုၵ်ႉၶတႄႉတႄႉ။ ဢၼ်ၼႆႉပိူင်ၼိုင်ႈ တႃႇတေဢၼ်တႅပ်းတတ်းမၼ်း။ ၵေႃႈၼႆ မၼ်းသမ်ႉၵႂႃႇဝူၼ်ႉလွင်ႈတၢင်းၼႃႈ သင်ဝႃႈဢမ်ႇဝူၼ်ႉလွင်ႈတၢင်းလင်။ ပေႃးဝူၼ်ႉလွင်ႈတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်းဝႆႉၼင်ႇၵဝ်ႇ၊ တိုၼ်ႇမႃးၵေႃႈဢမ်ႇမီးသင်၊ မၼ်းဢမ်ႇႁူႉၼႃႇ။ ႁူႉယူႇ ယၢမ်းၵိူတ်ႇ ဝၼ်းၵိူတ်ႇ လိူၼ်ၵိူတ်ႇ ပီၵိူတ်ႇ၊ ၵူၺ်းၵႃႈ ႁဝ်းသမ်ႉတေတၢႆ ယၢမ်းလႂ် ဝၼ်းလႂ် လိူၼ်လႂ် ပီလႂ် ႁဝ်းဢမ်ႇႁူႉလႆႈ။ ၸွင်ႇလီဝႃႈ ၵၢၼ်တီႈႁဝ်းဝူၼ်ႉလွင်ႈတၢင်းၼႃႈၼၼ်ႉၼႆႉ မၼ်းမိူၼ်ၼင်ႇႁဝ်းၼွၼ်းလပ်း၊ မိုၼ်းတႃမႃးၵေႃႈ ဢမ်ႇမီးသင်ၼင်ႇၵဝ်ႇ။ ၸွင်ႇလီဝႃႈ ႁႂ်ႈယူႇၵပ်းပၸ်ႉၸုပၼ်ႇ။ ၵမ်းၼႆႉ မၼ်းဢမ်ႇၶႂ်ႈၽူင်ႉၵေႃႈၽူင်ႉယူႇ၊ ဢမ်ႇၶႂ်ႈပိဝ်ၵေႃႈပိဝ်ယူႇ။ ဢေႃႈ ၸႂ်ၼႆႉၵေႃႈ ဢမ်ႇၵုမ်းထိင်းလႆႈၼေႃႈ၊ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ၊ ဢမ်ႇၶႂ်ႈပိဝ်ၵေႃႈပိဝ်၊ ဢမ်ႇၶႂ်ႈၽူင်ႉၵေႃႈၽူင်ႉ၊ ဢမ်ႇၶႂ်ႈဝူၼ်ႉလိုၵ်ႉဝူၼ်ႉလိူဝ်ၵေႃႈ ၵႂႃႇလီလီ ဢမ်ႇၵုမ်းထိင်းလႆႈတႄႉၼေႃႈ။ ဢၼ်ၼႆႉ ႁႂ်ႈႁူႉပွင်ႇၸႅင်ႈလႅင်းၸႂ်ဝႃႈ ၸႂ်တီႈဢၼ်ႁဝ်းယုမ်ႇယမ် မၼ်းပဵၼ်ၸႂ်ၵဝ်ၼၼ်ႉၼႆႉ ၸွင်ႇမၼ်းပဵၼ်တႄႉႁႃႉ ၵမ်းၼႆႉ။ သင်ဝႃႈမၼ်းပဵၼ်တႄႉၼႆ ယႃႇပေႁႂ်ႈမၼ်းၽူင်ႉမၼ်းပိဝ် ႁႂ်ႈမၼ်းၼိမ်ၼိမ် ယႃႇပေ မိူၼ်ၼင်ႇၸႂ်ႁဝ်းဝႃႈ သမ်ႉမိူၼ်ၼေႃႈ ၵမ်းၽူင်ႉတၢင်းၼႆႉ ၵမ်းပိဝ်တၢင်းၼႆႉ ၵမ်းပိဝ်တၢင်းၼႃႈ။ ဢေႃႈ ဢမ်ႇၶႂ်ႈၽူင်းၵေႃႈၽူင်းယူႇ၊ ဢမ်ႇၶႂ်ႈပိဝ်ၵေႃႈပိဝ်ယူႇ၊ ဢုပ်ႉပိူင်ႇၸီႉသင်ႇဢမ်ႇလႆႈတႄႉၼေႃႈ။ ဢၼ်ၼႆႉ ၶႂ်ႈႁႂ်ႈႁူႉပွင်ႇၸႅင်ႈလႅင်းၸႂ်ဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ဢၼ်တီႈႁဝ်းယုမ်ႇယမ် တီႈပူၼ်ႉပူၼ်ႉမႃး ၼႂ်းၽဝၸၢတ်ႈလႂ်ပၢၼ်လႂ်ၼၼ်ႉလႄႈသင်၊ ၼႂ်းၸူဝ်ႈၵႅပ်ႉမိူဝ်ႈဢၼ်ႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼၼ်ႉလႄႈသင်၊ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ ဝိၺ်ႇၺၢၼ်ႇၼႆႉပဵၼ်ၵဝ်၊ ၵဝ်ၼႆႉပဵၼ်ဝိၺ်ႇၺၢၼ်ႇ။ မၼေႃးဝိၺ်ႇၺၢၼ်ႇၼႆႉပဵၼ်ၵဝ်၊ ၵဝ်ၼႆႉပဵၼ်မၼေႃးဝိၺ်ႇၺၢၼ်ႇ၊ ၸႂ်ၼႆႉပဵၼ်ၵဝ်၊ ၵဝ်ၼႆႉပဵၼ်ၸႂ်။ ဢၼ်ၼႆႉၼင်ႇႁိုဝ်လႄႈ ႁဝ်းတေတႅပ်းတတ်းလႆႈဝႃႈ ၸႂ်ၼႆႉမၼ်းဢမ်ႇၸႂ်ႈၵဝ်၊ ၵဝ်ၼႆႉဢမ်ႇၸႂ်ႈၸႂ်၊ ဝိၺ်ႇၺၢၼ်ႇၼႆႉဢမ်ႇၸႂ်ႈၵဝ်၊ ၵဝ်ၼႆႉဢမ်ႇၸႂ်ႈဝိၺ်ႇၺၢၼ်ႇ၊ ဝိၺ်ႇၺၢၼ်ႇၼၶၼ်ႇထႃႇၼႆႉဢမ်ႇၸႂ်ႈၵဝ်၊ ၵဝ်ၼႆႉဢမ်ႇၸႂ်ႈဝိၺ်ႇၺၢၼ်ႇၼၶၼ်ႇထႃႇ။ ဢၼ်ၼႆႉႁဝ်းမေႃၽႃႈဝႃႈမႃးမိူဝ်ႈၸဝ်ႉၼၼ်ႉၼႆႉ တူဝ်ၵေႃႈဢမ်ႇၸႂ်ႈၶွင်ႁဝ်းတႄႉ၊ ၸႂ်ၼၼ်ႉၵေႃႈဢမ်ႇၸႂ်ႈၶွင်ႁဝ်းတႄႉ။ ဢၼ်ၼႆႉသွင်ပိူင်။ ၵမ်းၼႆႉ သၢမ်မႃးၼႂ်းဝေႇတၼႃႇၼႆႉ၊ ၼႂ်းဝေႇတၼႃႇၼၼ်ႉၼႆႉၵေႃႈ မီးယူႇသၢမ်ပိူင်၊ တုၵ်ႉၶ သုၶ ဢုပဵၵ်ႉၶႃႇ။ မၢင်ၶိင်ႇမၢင်ၶၢဝ်းၵေႃႈလီ၊ မၢင်ဝၼ်းၵေႃႈလီ၊ မၢင်ယၢမ်းၵေႃႈလီၼႆႉ မၢင်ပွၵ်ႈၵေႃႈ ပႄႉတုၵ်ႉၶၶၢၼ်ၸႂ်၊ လီႁွင်ႉလီႁႆႈ လီလိူဝ်ဢူၵ်းလီၸႂ်ၼႃႇ။ မၢင်ပွၵ်ႈပွၵ်ႈၼႆႉၵေႃႈ ပႄႉသုၶသိူဝ်းသႃႇၸႂ်ၼႃႇ။ မၢင်ပွၵ်ႈပွၵ်ႈၼႆႉၵေႃႈ ဢုပဵၵ်ႉၶႃႇ ဝၢင်းလႆႈပဵၼ်ၸူဝ်ႈၵႅပ်ႉဢွၼ်ႇၵမ်းလဵဝ်၊ ဢၼ်တီႈႁဝ်းယၢမ်ႈဢမ်ႇပွႆႇၼႆႉၵေႃႈ ႁဝ်းပွႆႇလႆႈၸူဝ်ႈၵႅပ်ႉဢွၼ်ႇၵမ်းလဵဝ်ၼႆႉ ႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇ။ တေႃႇၼင်ႇဝေႇတၼႃႇၼၼ်ႉၼႆႉ မၼ်းယင်းမီးၵၢၼ်လႅၵ်ႈလၢႆႈၼႃႇ။ သင်ဝႃႈမၼ်းမီးၵၢၼ်လႅၵ်ႈလၢႆႈၼႆႉ ၶိုဝ်းမၼ်းသုၶယူႇသေႇသေႇ၊ 1 ဝၼ်းၵေႃႈ ႁႂ်ႈပဵၼ်ၸိူင်ႉၼၼ်၊ 1 ဝူင်ႈၵေႃႈ ႁႂ်ႈပဵၼ်ၸိူင်ႉၼၼ်၊ 1 လိူၼ်ၵေႃႈ ႁႂ်ႈပဵၼ်ၸိူင်ႉၼၼ်၊ 1 ပီၵေႃႈ ႁႂ်ႈပဵၼ်ၸိူင်ႉၼၼ်။ သင်ဝႃႈမၼ်းပဵၼ်ဝေႇတၼႃႇၶွင်ႁဝ်းတႄႉ မိူၼ်ၼင်ႇတုၵ်ႉၶၼႆႉ ႁႂ်ႈမၼ်းႁၢဝ်ႈ ႁႂ်ႈမၼ်းႁႅင်း ႁႂ်ႈမၼ်းတုၵ်ႉၶယူႇ တင်းဝၼ်း တင်းၵႃႈလိူၼ် တင်းပီၼႆႉ မၼ်းဢမ်ႇပဵၼ်လႆႈၼင်ႇၵဝ်ႇ။ မိူၼ်ၼင်ႇဢုပဵၵ်ႉၶႃႇၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ သင်ဝႃႈမၼ်းပဵၼ်လႆႈတႄႉၼႆၵေႃႈ မၼ်းတေလႆႈမိူၼ်ၼင်ႇ ႁႂ်ႈမၼ်းသုၶယူႇသေႇသေႇ။ ဢၼ်ၼႆႉၵေႃႈ ပိူဝ်ႈဝႃႈ ႁူႉႁၼ်ထိုင် ပွင်ႇၸႅင်ႈလႅင်းၸႂ်ဝႃႈ ၼႂ်းယၢမ်းလႂ်လႂ်သင်၊ ၼႂ်းဝၼ်းလႂ်လႂ်သင်၊ ၼႂ်းဝူင်ႈလႂ်လႂ်သင်၊ ၼႂ်းဝေႇတၼႃႇၼၼ်ႉၼႆႉၵေႃႈ မၼ်းလႅၵ်ႈလၢႆႈယူႇတီႈလဵဝ်။ ၵမ်းၵေႃႈတုၵ်ႉၶ ၵမ်းၵေႃႈသုၶ ၵမ်းၵေႃႈဢမ်ႇတုၵ်ႉၶ ဢမ်ႇသုၶ။ ႁဝ်းဝႃႈ မၢင်ဝၼ်းၼႆႉၵေႃႈ ပႄႉပျေႃႇပႄႉမူၼ်ႈ၊ မၢင်ဝၼ်းၼႆႉၵေႃႈ ပႄႉတုၵ်ႉၶ၊ မၢင်ဝၼ်းၼႆႉၵေႃႈ ပွႆႇလႆႈယူႇ ပဵၼ်ဢုပဵၵ်ႉၶႃႇ၊ မၢင်လိူၼ်ၼႆႉၵေႃႈ ပဵၼ်တုၵ်ႉၶၼႃႇ၊ မၢင်လိူၼ်ၼႆႉၵေႃႈ ပဵၼ်သုၶ၊ မၢင်လိူၼ်ၵေႃႈ ပွႆႇဝၢင်းလႆႈပဵၼ်ၵမ်း၊ မၢင်ပီၼႆႉၵေႃႈ ပႄႉတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႃႇ၊ မၢင်ပီၼႆႉၵေႃႈ ပႄႉသုၶ သိူဝ်းသႃႇၸႂ်ၼႃႇ၊ မၢင်ပီၼႆႉၵေႃႈ ဢမ်ႇၶႂ်ႈလူဝ်ႇသင်ၼႆႉ ပဵၼ်ဢုပဵၵ်ႉၶႃႇၼႆႉ။ ဢၼ်ၼႆႉ တွၼ်ႈၼင်ႇဢၼ်ၼႆႉၼႆႉၵေႃႈ မၼ်းမေႃပေႃးမီးၵၢၼ်လႅၵ်ႈလၢႆႈဢၼ်ၼႃႇ ၼႂ်းဝေႇတၼႃႇၼၼ်ႉ။ ဢၼ်ၼႆႉ ႁႂ်ႈႁဝ်းႁူႉပွင်ႇၸႅင်ႈလႅင်းၸႂ်ဝႃႈ ၼႂ်းဝေႇတၼႃႇၼၼ်ႉၵေႃႈ ဢမ်ႇၸႂ်ႈႁဝ်း။ ၵမ်ႈၼမ် တီႈဢၼ်ႁဝ်းပူၼ်ႉမႃး ၼႂ်းၽဝၸၢတ်ႈလႂ်ပၢၼ်လႂ် ယဝ်ႉၵေႃႈ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼၼ်ႉၼႆႉ ႁဝ်းယုမ်ႇယမ်ဝႃႈ ဝေႇတၼႃႇၼႆႉပဵၼ်ၵဝ်၊ ၵဝ်ၼႆႉပဵၼ်ဝေႇတၼႃႇ၊ ဝေႇတၼႃႇၼၶၼ်ႇထႃႇၼႆႉပဵၼ်ၵဝ်၊ ၵဝ်ၼႆႉပဵၼ်ဝေႇတၼႃႇၼၶၼ်ႇထႃႇ၊ ၸဵပ်းၼႆႉပဵၼ်ၵဝ်၊ ၵဝ်ၼႆႉပဵၼ်ၸဵပ်း။ ဢၼ်ၼႆႉ ၼင်ႇႁိုဝ်လႄႈ ႁဝ်းတေမႃးၽႃႈလႆႈၼႆႉ တေလႆႈဝူၼ်ႉဝႃႈ ၸဵပ်းၼႆႉဢမ်ႇၸႂ်ႈၵဝ်၊ ၵဝ်ၼႆႉဢမ်ႇၸႂ်ႈၸဵပ်း၊ ဝေႇတၼႃႇၼႆႉဢမ်ႇၸႂ်ႈၵဝ်၊ ၵဝ်ၼႆႉဢမ်ႇၸႂ်ႈဝေႇတၼႃႇ၊ ဝေႇတၼႃႇၼၶၼ်ႇထႃႇၼႆႉဢမ်ႇၸႂ်ႈၵဝ်၊ ၵဝ်ၼႆႉဢမ်ႇၸႂ်ႈဝေႇတၼႃႇၼၶၼ်ႇထႃႇ။ ဢၼ်ၼႆႉ လၢႆးတႅပ်းတတ်းမၼ်း။ ၵေႃႈၼႆ သၺ်ႇၺႃႇၼၶၼ်ႇထႃႇၼႆႉ ဢမ်ႇၸႂ်ႈၵဝ်၊ ၵဝ်ၼႆႉဢမ်ႇၸႂ်ႈသၺ်ႇၺႃႇၼၶၼ်ႇထႃႇ။ မိူၼ်ၼင်ႇၵမ်ႈၼမ်တႄႉၼႆႉၵေႃႈ မၢင်ပွၵ်ႈႁဝ်းမႃးၶုၵ်းၸႂ်လႆႈ ဢၼ်လႂ်သဵင် ဢၼ်တီႈႁဝ်းဢမ်ႇၸိူၵ်ႈလႄႈသင်၊ တီႈဢၼ်ႁဝ်းၸိူၵ်ႈၼၼ်ႉလႄႈသင်၊ တီႈဢၼ်ယၢမ်ႈယိၼ်းၼၼ်ႉလႄႈသင်၊ တီႈဢၼ်ဢမ်ႇၶႂ်ႈယိၼ်းၼၼ်ႉလႄႈသင်၊ တီႈဢၼ်ၶႂ်ႈယိၼ်းၼၼ်ႉလႄႈသင်၊ တီႈဢၼ်ၶႂ်ႈႁၼ်ၼၼ်ႉလႄႈသင်၊ တီႈဢၼ်ဢမ်ႇၶႂ်ႈႁၼ်ၼၼ်ႉလႄႈသင်၊ တီႈဢၼ်ၶႂ်ႈၼူမ်ၼၼ်ႉလႄႈသင်၊ တီႈဢၼ်ဢမ်ႇၶႂ်ႈၼူမ်ၼၼ်ႉလႄႈသင်၊ တီႈဢၼ်ၶႂ်ႈၵိၼ်ၼၼ်ႉလႄႈသင်၊ တီႈဢၼ်ဢမ်ႇၶႂ်ႈၵိၼ်ၼၼ်ႉလႄႈသင်၊ တီႈဢၼ်ၶႂ်ႈၼုင်ႈၼၼ်ႉလႄႈသင်လႄႈ တီႈဢၼ်ဢမ်ႇၶႂ်ႈၼုင်ႈၼၼ်ႉလႄႈသင်၊ သၺ်ႇၺႃႇတီႈဢၼ်မၼ်းမၢႆတွင်းၵိုမ်းဝႆႉ မိူၼ်ၼင်ႇ ႁဝ်းဢမ်ႇၸိူၵ်ႈၵူၼ်းၵေႃႉၼႆႉၵေႃႉၼႆႉ ပေႃးႁဝ်းၶုၵ်းၸႂ်လႆႈ ၵမ်းၼႆႉမၼ်းဢုပ်ႇၼႆၵေႃႈ ၸဵပ်းၸႂ်။ ႁဝ်းဢမ်ႇၶႂ်ႈႁၼ်ၵေႃႉၼႆႉ ပေႃးႁဝ်းၵႂႃႇဝူၼ်ႉထိုင်ႁင်းမိူဝ်ႈလႂ်ၵေႃႈ ၸဵပ်းၸႂ်။ ဢၢႆလူမ်တီႈဢၼ်ႁဝ်းဢမ်ႇၸိူၵ်ႈလူမ်ၼၼ်ႉ ပေႃးႁဝ်းၵႂႃႇၶုၵ်းၸႂ်လႆႈမိူဝ်ႈလႂ်ၵေႃႈ ၸဵပ်းၸႂ်။ ဢရသႃႇတီႈဢၼ်ႁဝ်းယၢမ်ႈၵိၼ်ၼၼ်ႉၼႆႉ ပေႃးႁဝ်းဢမ်ႇၸိူၵ်ႈၼႆ ႁဝ်းၵႂႃႇဝူၼ်ႉမိူဝ်ႈလႂ်ၵေႃႈ လီ ဢေႇသဵတ်ႇ မၼ်းၵေႃႈမိူၼ်ၵၼ်မူတ်းၼႆႉ ဢႃႇယတၼ တင်းမူတ်းတင်းသဵင်ႈၼႆႉ ၼႆႉႁွင်ႉဝႃႈ သၺ်ႇၺႃႇ တွင်းၵိုမ်းဝႆႉ တွင်းၵိုမ်းဝႆႉ ၼႆႉ ၵွပ်ႈပိူဝ်ႈႁဵတ်းသင်ၼႆ သၺ်ႇၺႃႇၼၶၼ်ႇထႃႇၼႆႉပဵၼ်ၵဝ်၊ ၵဝ်ၼႆႉပဵၼ်သၺ်ႇၺႃႇၼၶၼ်ႇထႃႇ။ ဢၼ်ၼႆႉ သၺ်ႇၺႃႇပၢႆးဝူၼ်ႉၼႆႉသင် ဢၼ်ၼၼ်ႉ ႁဝ်းတေလႆႈၽႃႈဝႃႈ သၺ်ႇၺႃႇၼၶၼ်ႇထႃႇၼႆႉ ဢမ်ႇၸႂ်ႈၵဝ်၊ ၵဝ်ၼႆႉ ဢမ်ႇၸႂ်ႈသၺ်ႇၺႃႇၼၶၼ်ႇထႃႇ။ ၼႆႉ ႁဝ်းတေလႆႈ မၢင်ပွၵ်ႈ ၵူၼ်းတီႈဢၼ်ႁဝ်းၸိူၵ်ႈတႄႉၼႆႉၵေႃႈ ႁဝ်းၵေႃႈ ဢမ်ႇပေႃးဝူၼ်ႉၼမ် ၵေႃႈၶိုၼ်းၼင်ႇၵဝ်ႇ။ ၵူၼ်းတီႈဢၼ်ႁဝ်းဢမ်ႇၸိူၵ်ႈၼႆႉၵေႃႈ ႁဝ်းဢဝ်ဝူၼ်ႉမႃးပဵၼ်တုၵ်ႉၶ။ ၵူၼ်းတီႈဢၼ်ႁဝ်းၸိူၵ်ႈၼႆႉ ႁဝ်းသမ်ႉမႃးဝူၼ်ႉပဵၼ်သုၶ။ မၼ်းၵေႃႈပဵၼ်ၽေးတင်းသွင်ဢၼ်ၼင်ႇၵဝ်ႇ။ တီႈၸိူၵ်ႈၼၼ်ႉၵေႃႈ မၼ်းၵေႃႈဢမ်ႇယဝ်ႉ၊ တီႈဢၼ်ဢမ်ႇၸိူၵ်ႈၼႆၵေႃႈ သမ်ႉမႃးဝူၼ်ႉၵေႃႈ သမ်ႉဢမ်ႇယဝ်ႉ။ ဢၼ်ၼၼ်ႉႁွင်ႉဝႃႈ သၺ်ႇၺႃႇ။ ပေႃးဝႃႈမႃးၶိင်ႇလႂ်ၶၢဝ်းလႂ်ယၢမ်းလႂ်ၼႆၵေႃႈ ဝူၼ်ႉၶုၵ်းၸႂ်လႆႈယူႇတိၵ်းတိၵ်းၼႆ ဢၼ်ၼႆႉႁဝ်းတေလႆႈ ၽႃႈမၼ်းပႅတ်ႈ။ သၺ်ႇၺႃႇၼၶၼ်ႇထႃႇၼႆႉ ဢမ်ႇၸႂ်ႈၵဝ်၊ ၵဝ်ၼႆႉ ဢမ်ႇၸႂ်ႈသၺ်ႇၺႃႇၼၶၼ်ႇထႃႇ။ ဝူၼ်ႉတွင်းၵိုမ်း ႁွင်ႉဝႃႈ။ ၵမ်းၼႆႉ သင်ႇၶႃႇရၼၶၼ်ႇထႃႇ ဝူၼ်ႉဢၼ်ၼိုင်ႈယဝ်ႉ ၸပ်းဢၼ်ၼိုင်ႈ၊ လွင်ႈၼိုင်ႈယဝ်ႉ ၸပ်းလွင်ႈၼိုင်ႈ၊ ဢမ်ႇၸႂ်ႈပဵၼ်ၵေႃႉလဵဝ်။ ၵမ်းၼႆႉ ဝူၼ်ႉၵမ်းဝူၼ်ႉၵႂႃႇတၢင်းတၢင်းၼႃႈ၊ ပေႃးဝူၼ်ႉ ပေႃးသုတ်း ပေႃးသွတ်ႇ ပေႃးၸဵပ်း ပေႃးၵႂႃႇတၢင်းၼႆႉ ၵႂႃႇတၢင်းၼႃႈ ၼႆႉႁွင်ႉဝႃႈ သင်ႇၶႃႇရပၢႆးဝူၼ်ႉ။ ပဵၼ်တႄႉ ဢမ်ႇပႆႇႁူႉတိူဝ်ႉ ဝူၼ်ႉၵႂႃႇတၢင်းၼႃႈတိၵ်းတိၵ်းၼႆ။ မၢင်ပွၵ်ႈ ၶႂ်ႈဝူၼ်ႉၼႆၵေႃႈ မၼ်းၵေႃႈဝူၼ်ႉယူႇတိၵ်းတိၵ်း၊ မၢင်ပွၵ်ႈ မၼ်းၸဵပ်း မၼ်းသင် ပေႃးဝႃႈမၼ်းပေႃႇၵိူတ်ႇၶိုၼ်ႈမႃး ပေႃးဝူၼ်ႉၼႆၵေႃႈ မၼ်းၵေႃႈသုတ်း မၼ်းၵေႃႈသဵင်ႈၵႂႃႇ၊ တေႃႇတေယိူၼ်ႉၵႂႃႇ ပူၼ်ႉၵႂႃႇ မိူဝ်ႈလႂ်မိူဝ်ႈၼၼ်ႉ ၶၢဝ်းလႂ်ၶၢဝ်းၼၼ်ႉ ယၢမ်းလႂ်ယၢမ်းၼၼ်ႉ။ ဢၼ်ၼႆႉၵေႃႈ မၼ်းပဵၼ်ၽေးၽႆး တီႈဢၼ်လီၵူဝ်ၼႃႇတႄႉတႄႉ ၼႂ်းသင်ႇၶႃႇရၼၶၼ်ႇထႃႇတူဝ်ၼႆႉ။ ဢၼ်ၼႆႉ ႁဝ်းဝႃႈတၢင်းၼွၵ်ႈဝႆႉၼင်ႇၵဝ်ႇ၊ တၢင်းၼႂ်းၼႆႉ ယင်းပႆႇဝႃႈတိူဝ်ႉ ၼႂ်းၶၼ်ႇထႃႇႁႃႈပိူင်ၼႆႉ။ ၼင်ႇႁိုဝ်လႄႈ ႁဝ်းတေလႆႈပေႉတႅပ်းတတ်းမၼ်းလႆႈၼႆ သင်ႇၶႃႇရၼၶၼ်ႇထႃႇၼႆႉ ဢမ်ႇၸႂ်ႈၵဝ်၊ ၵဝ်ၼႆႉ ဢမ်ႇၸႂ်ႈသင်ႇၶႃႇရၼၶၼ်ႇထႃႇ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇထိင်းလႆႈ ဢမ်ႇၶႂ်ႈဝူၼ်ႉၼႆၵေႃႈ မၼ်းၵေႃႈတိုၼ်းဝူၼ်ႉယူႇတိၵ်းတိၵ်းဢႃႈ။ ဝူၼ်ႉလွင်ႈၼိုင်ႈ ၸပ်းလွင်ႈၼိုင်ႈ၊ လွင်ႈၼိုင်ႈ ၸပ်းလွင်ႈၼိုင်ႈ၊ တေႃႇတေထိင်းလႆႈ ပဵၼ်ၸူဝ်ႈၵႅပ်ႉဢွၼ်ႇၵမ်းလဵဝ်ၼႆ ပေႃးဝၢင်းယဝ်ႉၼႆ သမ်ႉမိူၼ်ၵဝ်ႇၶိုၼ်းၼႆ။ ၼႆႉႁွင်ႉဝႃႈ သင်ႇၶႃႇရၼၶၼ်ႇထႃႇ။ ႁဝ်းတေလႆႈမႃးၽိုၵ်းၼင်ႇႁိုဝ်လႄႈ သင်ႇၶႃႇရၼၶၼ်ႇထႃႇၼႆႉ ဢမ်ႇၸႂ်ႈၵဝ်၊ ၵဝ်ၼႆႉ ဢမ်ႇၸႂ်ႈသင်ႇၶႃႇရၼၶၼ်ႇထႃႇ။ ၵွပ်ႈပိူဝ်ႈဝႃႈ မၼ်းတိတ်းႁပ်ႉၸပ်းႁွႆးႁဝ်းမႃးၼႆႉ ဢမ်ႇႁူႉဝႃႈ ၵီႇၽဝ ၵီႇၸၢတ်ႈ ၵီႇပၢၼ် တင်ႈတႄႇႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉၵေႃႈ မၼ်းၵေႃႈတိုၼ်းပဵၼ်ယူႇတိၵ်းတိၵ်းၼၼ်ႉၼႃႇ။ ၵမ်းၼႆႉ ၼႂ်းတူဝ်ပရမတ်ႉတႄႉတႄႉၼႆႉ တီႈဢၼ်ႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼၼ်ႉၼႆႉ ႁဝ်းတေလႆႈႁၼ်ယဝ်ႉဝႃႈ တေလႆႈႁၼ်သင်ၼႆ တေလႆႈႁၼ်ၸဵပ်း။ ၸဵပ်းၼႆႉ မၼ်းပဵၼ်ၵၢၼ်မၼ်းၼႆႉ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၵၢၼ်မၼ်းၼႃႇ။ ၸဵပ်းၼႆႉ မၼ်းဢမ်ႇမီးဢၼ်လဵဝ်၊ မၼ်းမီးသၽေႃးထၢတ်ႈ လိၼ်ၼမ်ႉလူမ်းၾႆး တီႈဢၼ်လႅၵ်ႈလၢႆႈၶၢႆႉယူႇ။ မီးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼိမ် ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ဢၼ်ၸဵပ်းဢၼ်ၵႅၼ်ႇၼႆႉ ႁဝ်းဢမ်ႇၸမ်ပဵၼ်လူဝ်ႇၵႂႃႇတူၺ်း ႁႂ်ႈႁူႉၸၵ်းမၼ်းမူတ်းမူတ်း။ မိူၼ်ၼင်ႇမၼ်းပဵၼ်သၽေႃးမၼ်း တီႈဢၼ်မၼ်းမီးၵၢၼ်လႅၵ်ႈလၢႆႈၶၢႆႉယူႇ ဢၼ်ၼိုင်ႈယဝ်ႉဢၼ်ၼိုင်ႈ၊ မၼ်းပဵၼ်ၵၢၼ်မၼ်း ဢမ်ႇၸႂ်ႈပဵၼ်ၵၢၼ်ႁဝ်း။ တူၺ်းၼႂ်းတူဝ်တူဝ်ၼၼ်ႉၼႆႉ ႁွင်ႉဝႃႈ ပဵၼ်တူဝ်တုၵ်ႉၶသဵတ်ႈၸႃႇ။ တီႈဢၼ်ပဵၼ်တုၵ်ႉၶ တီႈဢၼ်မီးတႄႉ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႆႉ တီႈဢၼ်ႁဝ်းတူၺ်းၶဝ်ႈၵႂႃႇဝႃႈ ဢၼ်တီႈတူဝ်ႁဝ်းဢမ်ႇဢုပ်ႉပိူင်ႇလႆႈ၊ ၸႂ်ႁဝ်းဢမ်ႇဢုပ်ႉပိူင်ႇလႆႈ၊ ဝေႇတၼႃႇႁဝ်းဢမ်ႇဢုပ်ႉပိူင်ႇလႆႈ၊ သၺ်ႇၺႃႇၼႁဝ်းဢမ်ႇဢုပ်ႉပိူင်ႇလႆႈ၊ သင်ႇၶႃႇရၼၼ်ႉၵေႃႈ ႁဝ်းဢမ်ႇဢုပ်ႉပိူင်ႇလႆႈ။ ၼႂ်းၶၼ်ႇထႃႇႁႃႈပိူင်ၼႆႉ ႁဝ်းဢမ်ႇဢုပ်ႉပိူင်ႇလႆႈသီႇဢၼ်။ ဢၼ်လႂ်တီႈဢၼ်ႁဝ်းဢမ်ႇဢုပ်ႉပိူင်ႇလႆႈၼၼ်ႉ မၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶၼၼ်ႉ မၼ်းပဵၼ်ဢၼတ်ႉတသၽေႃး၊ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ဢၼ်ၼႆႉ ႁဝ်းပဵၼ်လွၵ်းလၢႆးတဵၵ်းတီႈ ၵူၺ်းၵႃႈ ႁဝ်းဢမ်ႇပႆႇယုမ်ႇတိူဝ်ႉ၊ ႁဝ်းယင်းပႆႇတုမ်ႉတိူဝ်ႉဝႃႈ ၸႂ်ႈတိူဝ်ႉၼႆၼႆႉ ၸွင်ႇလီဝႃႈ တေလႆႈမႃးၼင်ႈယၵ်ႉတူၺ်း ၼႂ်းတူဝ်ၼႂ်းၸႂ်ႁဝ်းၵမ်းၼႆႉ။ တူၺ်းႁႂ်ႈႁၼ်ၸဵပ်း၊ ၸဵပ်းၼႆႉ မၼ်းပဵၼ်ၵၢၼ်မၼ်း၊ ၸဵပ်းၼႆႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ တုၵ်ႉၶတီႈဢၼ်မၼ်းမီးတႄႉ ၸႂ်ႈႁႃႉဢမ်ႇၸႂ်ႈ၊ မၢၼ်ႇႁႃႉဢမ်ႇမၢၼ်ႇ၊ မႅၼ်ႈႁႃႉဢမ်ႇမႅၼ်ႈ၊ တုၵ်ႉၶတီႈမၼ်းမီးတႄႉ။ ဢၼ်ၼၼ်ႉႁွင်ႉဝႃႈ ပေႃးၼႂ်းပၼ်ႇၸၶၼ်ႇထႃႇႁႃႈပိူင်ၼၼ်ႉၼႆၵေႃႈ မၼ်းပဵၼ်ရူႇပၶၼ်ႇထႃႇပိတုၵ်ႉၶ။ ရူႇပၶၼ်ႇထႃႇပိတုၵ်ႉၶ၊ ရူႇပၼႆႉႁွင်ႉဝႃႈပဵၼ်ရုပ်ႈထၢတ်ႈၼႆႉ၊ ရုပ်ႈထၢတ်ႈသီႇပိူင်ၼႆႉ။ ရုပ်ႈထၢတ်ႈသီႇပိူင်ၼၼ်ႉ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ ထၢတ်ႈလူမ်းၵေႃႈမီး ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼိမ် ၼႆႉပဵၼ်ထၢတ်ႈလူမ်းသဵင်ႈသဵင်ႈ။ ထၢတ်ႈၾႆးၵေႃႈ ႁွၼ်ႉမႆႈၵတ်းၼၢဝ်၊ ထၢတ်ႈလိၼ်ၵေႃႈ ၼၵ်းဝဝ်ဢွၼ်ႇၶႅင်၊ ထၢတ်ႈၼမ်ႉၵေႃႈ ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ။ ဢၼ်ၼႆႉႁွင်ႉဝႃႈ ရူႇပၶၼ်ႇထႃႇ။ ၵွပ်ႈပိူဝ်ႈဝႃႈ မီးရုပ်ႈထၢတ်ႈ ပိတုၵ်ႉၶ ၸင်ႇလီဝႃႈမီးတုၵ်ႉၶ။ ၵွပ်ႈပိူဝ်ႈသၽေႃးတူဝ်ၼႆႉ ၼႂ်းရုပ်ႈထၢတ်ႈ ၼႂ်းၶၼ်ႇထႃႇသီႇၶူဝ်တေႃႇပၢႆတိၼ် တီႈမၼ်းႁဵတ်းၶိုၼ်ႈႁဵတ်းၵၢၼ်ယူႇၼၼ်ႉ ၼႂ်းရုပ်ႈထၢတ်ႈၶွင်ႁဝ်းၼၼ်ႉၼႆႉ မၼ်းပိၼ်ႇပုၼ်ႇလႅၵ်ႈလၢႆႈၶၢႆႉယူႇလႄႈ ၸင်ႇလီႁွင်ႉဝႃႈ မၼ်းပဵၼ်တုၵ်ႉၶ။ ဢေႃႈ တုၵ်ႉၶၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတသၽေႃးၼႆႉ။ ဢၼ်ၼႆႉ ဝူၼ်ႉတီႈၼႂ်းရူႇပၶၼ်ႇထႃႇၼႆႉ ႁႂ်ႈပဵၼ်ဢၼတ်ႉတၵႂႃႇၵမ်းလဵဝ်ၵေႃႈလႆႈ။ ဢၼ်ၼႆႉပိူင်ၼိုင်ႈ။ ၵေႃႈၼႂ်းဝိၺ်ႇၺႃႇၼၶၼ်ႇထႃႇပိတုၵ်ႉၶၼႆႉ ၸႂ်တီႈဢၼ်ၵႂႃႇႁူႉၸၵ်းဝႃႈ မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼၼ်ႉ ၸႂ်တေၵႂႃႇႁူႉ ႁူႉဝႃႈမၼ်းမီးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼၼ်ႉ ၸႂ်တေၵႂႃႇႁူႉၼၼ်ႉၵေႃႈ ဢမ်ႇဢုပဵၼ်ၽွင်းငမ်းမၼ်းလႆႈ ၸင်ႇႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇပိတုၵ်ႉၶ။ ၸႂ်တေၵႂႃႇႁူႉၸွမ်း ဢၼ်တီႈမၼ်းဢုပဵၼ်ၽွင်းငမ်းမၼ်းလႆႈ မၼ်းမီးၵၢၼ်လႅၵ်ႈလၢႆႈယူႇတိၵ်းတိၵ်းလႄႈ ဢမ်ႇမိူၼ်ၼင်ႇတီႈၸႂ်ႁဝ်းဝူၼ်ႉ ဢမ်ႇမိူၼ်ၼင်ႇတီႈၸႂ်ႁဝ်းဢဵၼ်ဢၢၼ်း မၼ်းၵေႃႈမီးၵၢၼ်လႅၵ်ႈလၢႆႈတိၵ်းတိၵ်း။ ၵွပ်ႈပိူဝ်ႈဝႃႈ မၼ်းမီးၵၢၼ်လႅၵ်ႈလၢႆႈတိၵ်းတိၵ်း ၸင်ႇလႆႈႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇပိတုၵ်ႉၶ။ ၸင်ႇလႆႈႁွင်ႉဝႃႈ ၸႂ်ၼၼ်ႉမၼ်းပဵၼ်တုၵ်ႉၶ မၼ်းမီးၵၢၼ်လႅၵ်ႈလၢႆႈလႄႈ တုၵ်ႉၶၼၼ်ႉ မၼ်းဢုပဵၼ်ၽွင်းငမ်းမၼ်းလႆႈၼႆႉ ပဵၼ်ဢၼတ်ႉတသၽေႃးၼႆႉ။ ဢၼ်ၼႆႉၶိုဝ်းႁဝ်းဝူၼ်ႉတီႈၼႂ်းဝိၺ်ႇၺႃႇၼၶၼ်ႇထႃႇ တတ်းပဵၼ်ဢၼတ်ႉတသၽေႃးၵႂႃႇၵမ်းလဵဝ်ၵေႃႈလႆႈ။ ႁဝ်းၽႃႈတူဝ်ၽႃႈၸႂ်ၵမ်းၼႆႉ ႁူႉဝႃႈတူဝ်ၼႆႉဢမ်ႇမၼ်ႈၵိုမ်း ႁူႉဝႃႈၸႂ်ၼႆႉဢမ်ႇမၼ်ႈၵိုမ်း။ ၵမ်းၼႆႉ ဝေႇတၼႃႇၼၶၼ်ႇထႃႇပိတုၵ်ႉၶ။ မိူဝ်ႈဢၼ်ရုပ်ႈထၢတ်ႈၼၢမ်ႇထၢတ်ႈႁဵတ်းၵၢၼ်ယူႇၼၼ်ႉ ၼႂ်းတူဝ်ၼႂ်းၸႂ် တီႈဢၼ်မၼ်းမီးၵၢၼ်လႅၵ်ႈလၢႆႈႁဵတ်းၵၢၼ်ယူႇၼၼ်ႉၼႆႉ ၼႂ်းဝေႇတၼႃႇသၢမ်ပိူင်ၼၼ်ႉၼႆႉ တီႈႁဝ်းမႃးၼင်ႈယူႇၼႂ်းၶၢဝ်းတၢင်းၼိုင်ႈပွၵ်ႈ လႆႈ 2 ၼႃႇရီႇၼၼ်ႉၼႆႉ မၢင်ပွၵ်ႈၵေႃႈ ဢသင်ႇပျေႃႇ သုၶၼႃႇ၊ မၢင်ပွၵ်ႈၵေႃႈ တုၵ်ႉၶၶၢၼ်ၸႂ်ၼႃႇ၊ မၢင်ပွၵ်ႈၵေႃႈ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇၸႂ်ႈ ၼႆႁွင်ႉဝႃႈ ဝေႇတၼႃႇၼၶၼ်ႇထႃႇပိတုၵ်ႉၶ။ ၵွပ်ႈပိူဝ်ႈဝႃႈ မီးဝေႇတၼႃႇ ၸင်ႇလႆႈႁွင်ႉဝႃႈ မၼ်းမီးတုၵ်ႉၶ။ ဝေႇတၼႃႇၼၼ်ႉၼႆႉ မၼ်းမီးၵၢၼ်လႅၵ်ႈလၢႆႈ၊ ၵွပ်ႈပိူဝ်ႈဝေႇတၼႃႇၼၼ်ႉ ဢမ်ႇမၼ်ႈၵိုမ်း မၼ်းမီးၵၢၼ်လႅၵ်ႈလၢႆႈ။ ၵွပ်ႈပိူဝ်ႈဝႃႈ မၼ်းမီးၵၢၼ်လႅၵ်ႈလၢႆႈၼႆႉ ၸင်ႇလႆႈႁွင်ႉဝႃႈ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဢုပဵၼ်ၽွင်းငမ်းမၼ်းလႆႈ ပဵၼ်ဢၼတ်ႉတသၽေႃးၼႆႉ။ ဢၼ်ၼႆႉ ႁဝ်းသမ်ႉဝူၼ်ႉတီႈၼႂ်းဝေႇတၼႃႇ မၼ်းဢမ်ႇမၼ်ႈၵိုမ်း၊ ႁူႉဝႃႈ ဝေႇတၼႃႇၼၼ်ႉ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ၊ ႁူႉဝႃႈ တုၵ်ႉၶၼၼ်ႉ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ဢွၵ်ႇတီႈၼႂ်းဝေႇတၼႃႇၼၼ်ႉၼႆလႄႈ ၵေႃႈလႆႈယူႇ။ ၵေႃႈၼႂ်းသၺ်ႇၺႃႇၼၶၼ်ႇထႃႇပိတုၵ်ႉၶၼႆႉ ပေႃးႁဝ်းမႃးၼင်ႈမိူဝ်ႈလႂ် ၶၢဝ်းယၢမ်းယၢမ်းလႂ်ၼႆႉ ပေႃးထိုင်ထိင်ႇမၼ်းမႃးၼႆႉ မၼ်းၵေႃႈၸဵပ်းယူႇတီႈၵဝ်ႇတီႈလဵဝ် ၵမ်းၵႂႃႇတီႈတၢင်းၼႆႉ ၵႂႃႇတၢင်းၼၼ်ႉၼႆႉ ၸဵပ်းယူႇတီႈၵဝ်ႇတီႈလဵဝ် ဢၢပ်ႈတီႈဢမ်ႇမေႃလူႉ ဢမ်ႇမေႃႁၢႆ ဢမ်ႇမေႃၵႂႃႇႁႂ်ႈပွၵ်ႈၼႆႉ ၼႆႉႁွင်ႉဝႃႈ သၺ်ႇၺႃႇၼၶၼ်ႇထႃႇ ၼႂ်းတူဝ်ပရမတ်ႉ။ ၵူၺ်းၵႃႈ ၼႂ်းသၺ်ႇၺႃႇၼၶၼ်ႇထႃႇ ၼႂ်းတူဝ်ၼႆႉၼႆႉ လၢႆးၵႄႈလိတ်ႈမၼ်းၼႆႉၵေႃႈ မီးလၢႆလၢႆပိူင်ယူႇ။ ႁဝ်းတေလႆႈၶဝ်ႈၵႂႃႇတူၺ်း တေႁၼ်သၽေႃး တီႈဢၼ်မၼ်းလႅၵ်ႈလၢႆႈ။ ၵွပ်ႈပိူဝ်ႈႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၼႂ်းသၺ်ႇၺႃႇၼၶၼ်ႇထႃႇ ၼႂ်းသၺ်ႇၺႃႇဢၼ်တီႈမၼ်း ပေႃးဝႃႈမၼ်းမႃးၶိင်ႇလႂ် ၶၢဝ်းယၢမ်းယၢမ်းလႂ်ၼႆႉ မၼ်းမႃးၼိပ်ႉၸႃႇႁဝ်းတီႈတီႈ မၼ်းၵေႃႈၸဵပ်းယူႇတီႈၵဝ်ႇတီႈလဵဝ်တီႈတီႈ။ ဢၼ်ၼၼ်ႉ ႁဝ်းတေလႆႈတူၺ်းႁၼ်ထိုင်ဝႃႈ ၵွပ်ႈပိူဝ်ႈသင်လႄႈ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ မၼ်းမီးၵၢၼ်လႅၵ်ႈလၢႆႈ ၼႂ်းသၺ်ႇၺႃႇ တီႈမၼ်းၶဝ်ႈၵႂႃႇ မၢင်ပွၵ်ႈမၼ်းၸဵပ်းဢၼ်လဵဝ် မၢင်ပွၵ်ႈမၼ်းတွတ်ႇဢၼ်လဵဝ် မၢင်ပွၵ်ႈမၼ်းၵႅၼ်ႇဢၼ်လဵဝ် မၼ်းဢၢပ်ႈတေဢမ်ႇမီးဢၼ်တၢင်ႇၸိူဝ်ႉတၢင်ႇလွင်ႈ။ ပေႃးႁွၼ်ႉၵေႃႈႁွၼ်ႉဢၼ်လဵဝ် မႆႈၵေႃႈမႆႈဢၼ်လဵဝ်ၵူၺ်းၼႆ။ ၵူၺ်းၵႃႈ ႁဝ်းဢမ်ႇတူၺ်းၶဝ်ႈၵႂႃႇလိုၵ်ႉလိုၵ်ႉ တီႈတႄႉမၼ်းမီးၵၢၼ်လႅၵ်ႈလၢႆႈ ၼႂ်းသၺ်ႇၺႃႇၼၶၼ်ႇထႃႇၼၼ်ႉ။ ၵွပ်ႈပိူဝ်ႈဝႃႈ မၼ်းမီးၵၢၼ်လႅၵ်ႈလၢႆႈၼႆႉ မၼ်းၸင်ႇလႆႈမီးတုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဢုပိူင်ႇၽွင်းငမ်းမၼ်းလႆႈၼႆႉ မၼ်းပဵၼ်ဢၼတ်ႉတသၽေႃးၼႆႉ။ ဢၼ်ၼႆႉ ဢယေးယႂ်ႇလမ်ႇလွင်ႈတႄႉတႄႉ။ မိူဝ်ႈပေႃးႁဝ်းမႃးၼင်ႈ ၼႂ်းသၺ်ႇၺႃႇ မၼ်းၵေႃႈတွင်းဝႆႉ ၸဵပ်းဝႆႉ ဢၢပ်ႈတေဢမ်ႇမေႃႁၢႆ။ ပေႃးတူၺ်းတူၺ်းၵႂႃႇၼႆၵေႃႈ လဵၵ်ႉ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 ၵႂႃႇတိၵ်းတိၵ်း ဢၢပ်ႈမိူၼ်တေႁၢႆ တေႁၢႆဝႆႉ ဢမ်ႇၸႂ်ႈ။ ၵူၺ်းၵႃႈ ပေႃးၵႂႃႇတူၺ်းတိၵ်းတိၵ်းၼႆ မိူၼ်ၼင်ႇႁဝ်းၵႂႃႇသင်ႇမၼ်းၼႃႇ၊ ပေႃးႁဝ်းၵႂႃႇသင်ႇမၼ်းယဝ်ႉၼႆ မၼ်းတေၵၢႆပဵၼ်ၼိမိတ်ႈ၊ မၼ်းတေပဵၼ်ၼိမိတ်ႈပႅတ်ႈ၊ မၼ်းဢမ်ႇၸႂ်ႈပဵၼ်တူဝ်ပရမတ်ႉယဝ်ႉ၊ မၼ်းတေပဵၼ်ပိင်ႇၺၢပ်ႈပႅတ်ႈဢႃႈ။ ဢၼ်ၼၼ်ႉၼႃႇ တူၺ်းႁႂ်ႈၵႂႃႇႁၼ်ထိုင်သၽေႃး တီႈဢၼ်မၼ်းမီးၸဵပ်းဢၼ်လဵဝ်၊ မၼ်းမီးၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ တီႈဢၼ်မၼ်းလႅၵ်ႈလၢႆႈၶၢႆႉယူႇ။ ပေႃးဝႃႈႁဝ်းႁူႉႁၼ်ထိုင် ပွင်ႇၸႅင်ႈလႅင်းၸႂ်တူဝ်ၼၼ်ႉယဝ်ႉၼႆၵေႃႈ မၼ်းၵေႃႈတေလူႉၵႂႃႇ ႁၼ်သၽေႃး တီႈဢၼ်မၼ်းမီးၵၢၼ်လႅၵ်ႈလၢႆႈ။ ဢမ်ႇၼၼ် ဢၼ်ၼၼ်ႉ ပွင်ႇဝႃႈ သတိႁဝ်းႁႅင်းၵႄႇ ႁဝ်းသမ်ႉတေပွၵ်ႈၶိုၼ်းတူၺ်းလူမ်းထူၺ်ႈၸႂ်ယဝ်ႉၵေႃႈ ဢဝ်ဢၼတ်ႉတၵႂႃႇတတ်းတီႈဝေႇတၼႃႇ။ ၵမ်းၼႆႉ ပေႃးမၼ်းမႃးပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆ ႁဝ်းၵေႃႈသမ်ႉၶိုၼ်းၽႃႈလူမ်းထူၺ်ႈၸႂ်ၼႆ ဝူၼ်ႉတီႈတုၵ်ႉၶၼၼ်ႉ ပဵၼ်ဢၼတ်ႉတၶိုၼ်း။ ဢၼ်ၼႆႉ လၢႆးၵႄႈမၼ်း ဢဝ်ၼႆႉၵႄႈၸၢမ်းတူၺ်း။ ပေႃးဝႃႈ ပေႃးႁဝ်းႁဵတ်းမႃး ပီယၢဝ်းၶၢဝ်းႁိုင်ၼႆ မၼ်းတေၵႆႉမႃးၶွင်ႈၶၢမ်ႇတီႈသၺ်ႇၺႃႇၼၶၼ်ႇထႃႇတူဝ်ၼႆႉ။ လႄႈၵေႃႈ ပေႃးဝႃႈ သၺ်ႇၺႃႇၼၶၼ်ႇထႃႇၼၼ်ႉ မၼ်းဢမ်ႇမိုၼ်း မၼ်းဢမ်ႇမၼ်ႈၵိုမ်းၼႆ ၸင်ႇလႆႈႁွင်ႉဝႃႈ သၺ်ႇၺႃႇၼၶၼ်ႇထႃႇ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ။ တုၵ်ႉၶၼၼ်ႉ ဢမ်ႇဢုပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတသၽေႃးၼႆ။ ႁဝ်းသမ်ႉဝူၼ်ႉၶိုၼ်းတီႈသၺ်ႇၺႃႇၼၶၼ်ႇထႃႇလႄႈ တတ်းပဵၼ်ဢၼတ်ႉတသၽေႃးၵႂႃႇၵမ်းလဵဝ်ၵေႃႈလႆႈ။ ၵွပ်ႈပိူဝ်ႈဝႃႈ သၺ်ႇၺႃႇၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်း။ ၵမ်းၼႆႉ သင်ႇၶႃႇရၼၶၼ်ႇထႃႇပိတုၵ်ႉၶၼႆႉ ၼႂ်းသင်ႇၶႃႇရ ၼႂ်းပရမတ်ႉတႄႉတႄႉၼႆႉၵေႃႈ မၼ်းသမ်ႉၶိုၼ်းႁုပ်ႈၸူးပွင် ၼႂ်းရူႇပၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ ၼႂ်းသီႇပိူင်ၶၼ်ႇထႃႇၼၼ်ႉၼႆႉ မၼ်းမီးၵၢၼ်လႅၵ်ႈလၢႆႈ သိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ။ ပေႃးႁဝ်းမႃးဝူၼ်ႉၼႆႉ ပေႃးႁဝ်းယၢၵ်ႈၵႂႃႇလူႉၵႂႃႇ ပေႃးႁဝ်းယၢၵ်ႈၵႂႃႇလူႉၵႂႃႇ ဢၼ်ၼၼ်ႉ မၢင်ပွၵ်ႈ ႁဝ်းသမ်ႉၵၢင်ဝႃႈ ႁဝ်းလႆႈယဝ်ႉ ႁဝ်းပွင်ႇဢဝ်တြႃး ႁဝ်းပွင်ႇၸႂ်ဢဝ်တြႃးၼႆႉ ႁဝ်းဢမ်ႇၸႂ်ႈၼင်ႇၵဝ်ႇ။ ဢၼ်ၼၼ်ႉပဵၼ်သင်ႇၶႃႇရ။ မၼ်းမီးၵၢၼ်လႅၵ်ႈလၢႆႈ ႁၼ်သၽေႃးပဵၼ်လူႉၼႆႉ ပေႃးတေဝႃႈတႄႉတႄႉၵေႃႈ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ မၼ်းႁၼ်မၼ်းပဵၼ်ၶၼ်ႇထႃႇတီႈတူဝ်သုတ်းထၢႆႉ တူဝ်ၵမ်းလိုၼ်းသုတ်း ႁွင်ႉဝႃႈ ၶၼ်ႇထႃႇ ၶၼ်ႇထႃႇၼ ၶၼ်ႇထႃႇပိတုၵ်ႉၶ သင်ႇၶႃႇရၼ ၶၼ်ႇထႃႇပိတုၵ်ႉၶ မၼ်းမီးၵၢၼ်လႅၵ်ႈလၢႆႈ သိုပ်ႇပဵၼ်သိုပ်ႇလူႉ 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 ဢၼ်ၼႆႉႁၼ်ၸႅင်ႈၸႅင်ႈလႅင်းလႅင်း။ ၼႂ်းသိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်း မၼ်းပဵၼ်တုၵ်ႉၶ။ ၼႂ်းမိူဝ်ႈဢၼ်သၽေႃး တီႈဢၼ်ၼႂ်းသင်ႇၶႃႇရၼၶၼ်ႇထႃႇ ႁဵတ်းႁၢင်ႈသၢင်ႈပွင်ယူႇၼၼ်ႉၼႆႉ မၼ်းတေမီးဢႃႇရူမ်ႇသွင်ဢၼ် ဢႃႇၵၢၼ်မၼ်းတေမီးသွင်ဢၼ်။ ၼိုင်ႈ မၼ်းတေတုၵ်ႉၶ၊ သွင် မၼ်းတေသုၶ။ ႁွင်ႉဝႃႈ တေႃးမၼသဝေႇတၼႃႇ တုၵ်ႉၶတီႈသုတ်း၊ သေႃးမၼသဝေႇတၼႃႇ မိူၼ်ၼင်ႇသုၶတီႈသုတ်း မီးဢုပဵၵ်ႉၶႃႇ။ မိူဝ်ႈဢၼ် ၼႂ်းသၽေႃးတီႈဢၼ်မၼ်းပဵၼ်ပဵၼ်လူႉလူႉ ႁဝ်းႁၼ်ယူႇၼၼ်ႉ ပေႃးမႃးတူၺ်းၵမ်းၵေႃႈ တုၵ်ႉၵေႃႈတုၵ်ႉ ႁၢဝ်ႈႁႅင်းၵေႃႈႁၢဝ်ႈႁႅင်း ၶႅၼ်ႇၵေႃႈၶႅၼ်ႇ ပေႉတုၵ်ႉၶၶၢၼ်ၸႂ်။ ၵူၺ်းၵႃႈ ႁဝ်းသမ်ႉၵႂႃႇႁူမ်ႁူမ်ၸူမ်းၸူမ်း မၼ်းလႆႈတူၺ်းၸွမ်းၵႂႃႇ။ မၢင်ပွၵ်ႈၵေႃႈ ပေႉပျေႃႇ ပေႃးႁဝ်းတူၺ်းၶဝ်ႈၵႂႃႇ ႁဝ်းၵေႃႈ ပေႃးယၵ်ႉၵႂႃႇလူႉၵႂႃႇ ယၵ်ႉၵႂႃႇလူႉၵႂႃႇ ဢၼ်ၼၼ်ႉႁွင်ႉဝႃႈ သင်ႇၶႃႇရၼၶၼ်ႇထႃႇပိတုၵ်ႉၶ။ ၼႂ်းသင်ႇၶႃႇရၼၶၼ်ႇထႃႇပိတုၵ်ႉၶၼၼ်ႉၵေႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်သင်ႇၶႃႇရၼၶၼ်ႇထႃႇ မၼ်းမီးၵၢၼ်လႅၵ်ႈလၢႆႈလႄႈ ၸင်ႇလႆႈႁွင်ႉဝႃႈ မၼ်းဢမ်ႇမၼ်ႈၵိုမ်း။ ဢၼ်လႂ်တီႈမၼ်းဢမ်ႇမၼ်ႈၵိုမ်း ဢၼ်ၼၼ်ႉမၼ်းပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတသၽေႃးၼႆႉ ႁဝ်းသမ်ႉတူၺ်းၼႂ်းသင်ႇၶႃႇရၼၶၼ်ႇထႃႇၼႆႉလႄႈ ႁၼ်ထိုင်ၽႆး ႁၼ်ထိုင်ဢပျတ်ႈၶွင်မၼ်းၼၼ်ႉၵႃႈ မၼ်းတေလႆႈႁၼ်ထိုင်ဢပျတ်ႈၶွင်မၼ်း။ ၵွပ်ႈပိူဝ်ႈဝႃႈ မၼ်းယင်းတိုၵ်ႉမီးဢၼိၸ်ႉၸတုၵ်ႉၶယူႇ မၼ်းဢမ်ႇမီးဢၼတ်ႉတတိူဝ်ႉ။ ပေႃးမိူဝ်ႈလႂ် ႁဝ်းဢမ်ႇယွမ်းႁပ်ႉတုၵ်ႉၶလႄႈ သိုပ်ႇၶိုၼ်းပဵၼ်ဢၼတ်ႉတၼႆ ဢၼတ်ႉတဢမ်ႇၵိူတ်ႇ။ မၼ်းပဵၼ်ဢၼိၸ်ႉၸၵူၺ်း။ မၼ်းပဵၼ်ပဵၼ်လူႉလူႉ ႁၼ်သၽေႃးပဵၼ်လူႉၵူၺ်း။ တုၵ်ႉၶပဵၼ်ႁိုဝ်ၼႆ ႁဝ်းယင်းပႆႇယွမ်းႁပ်ႉတိူဝ်ႉတႄႉတႄႉ။ ၵေႃႈၼႆ ပေႃးႁူႉႁၼ်ပွင်ႇ ႁၼ်ၽႆးဝႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်လူႉၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶသဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼၼ်ႉ မၼ်းၸင်ႇလႆႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတသၽေႃးၼႆ။ ဢၼ်ၼႆႉ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ ၼင်ႇႁိုဝ်လႄႈ ႁဝ်းတေဢမ်ႇဝူၼ်ႉ ၵမ်ႈၼမ် တီႈၼႂ်းၽဝၸၢတ်ႈလႂ်ပၢၼ်လႂ် တီႈဢၼ်ႁဝ်းပၼ်ႇၶိုၼ်ႈပၼ်ႇလူင်းယူႇၼႂ်း သၸ်ႉၸဝလႃႇ တင်းမူတ်းတင်းသဵင်ႈ တီႈဢၼ်ႁဝ်းပဵၼ်ၶွၵ်ႈတၢႆၶွၵ်ႈၵိူတ်ႇႁဝ်းၼၼ်ႉ တၢင်းလင်ပူၼ်ႉမႃး ဢမ်ႇႁူႉဝႃႈတၢႆမႃးၵီႈၽဝၵီႈၸၢတ်ႈ ဢၢၼ်ႇဢၢပ်ႇၼမ်ႉၶပ်ႉဢမ်ႇလႆႈ။ ပေႃးႁဝ်းဢမ်ႇပႆႇႁူႉတိူဝ်ႉၼႆၵေႃႈ တၢင်းၼႃႈႁဝ်းတေတၢႆယဝ်ႉၵိူတ်ႇထႅင်ႈၵေႃႈ ဢမ်ႇႁူႉၵႃႈႁိုဝ် ဢၢၼ်ႇဢၢပ်ႇၼမ်ႉၶပ်ႉမၼ်းဢမ်ႇလႆႈထႅင်ႈဢႃႈ။ ၼင်ႇႁိုဝ်လႄႈႁဝ်းတေဢမ်ႇတၢႆထႅင်ႈ ၼင်ႇႁိုဝ်လႄႈႁဝ်းတေလႆႈတၢႆၵႄႇ ၼင်ႇႁိုဝ်လႄႈႁဝ်းတေလႆႈယႃႈယႃလီ ၼႂ်းပုတ်ႉထသႃႇသၼႃႇ ယႃႈယႃဢၼ်ဢမ်ႇတၢႆၼၼ်ႉ ႁွင်ႉဝႃႈ ယႃႈယႃဢမတ ဢမတမႁႃႇၼိရပၢၼ်ႇ။ ႁဝ်းတေလႆႈမႃးပွင်ႇၸႂ်ဝႃႈ ၵမ်ႈၼမ်တီႈပူၼ်ႉမႃး ၼႂ်းၽဝၸၢတ်ႈလႂ်ပၢၼ်လႂ်ၼႆၵေႃႈ ႁဝ်းယုမ်ႇယမ်ဝႃႈ ရူႇပၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ရူႇပၶၼ်ႇထႃႇ၊ ဝိၺ်ႇၺႃႇၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ဝိၺ်ႇၺႃႇၼၶၼ်ႇထႃႇ၊ ဝေႇတၼႃႇၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်ဝေႇတၼႃႇၼၶၼ်ႇထႃႇ၊ သၺ်ႇၺႃႇၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်သၺ်ႇၺႃႇၼၶၼ်ႇထႃႇ၊ သင်ႇၶႃႇရၼၶၼ်ႇထႃႇၼႆႉပဵၼ်ၵဝ် ၵဝ်ၼႆႉပဵၼ်သင်ႇၶႃႇရၼၶၼ်ႇထႃႇ။ ၵူၺ်းၵႃႈ ဢၼ်တႃႇတေတိုၵ်းတေႃးပေႉလႆႈ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ ရူႇပၶၼ်ႇထႃႇၼႆႉ ဢမ်ႇၸႂ်ႈၵဝ် ၵဝ်ၼႆႉဢမ်ႇၸႂ်ႈရူႇပၼၶၼ်ႇထႃႇ၊ ဝိၺ်ႇၺႃႇၼၶၼ်ႇထႃႇၼႆႉ ဢမ်ႇၸႂ်ႈၵဝ် ၵဝ်ၼႆႉဢမ်ႇၸႂ်ႈဝိၺ်ႇၺႃႇၼၶၼ်ႇထႃႇ၊ ဝေႇတၼႃႇၼၶၼ်ႇထႃႇၼႆႉ ဢမ်ႇၸႂ်ႈၵဝ် ၵဝ်ၼႆႉဢမ်ႇၸႂ်ႈဝေႇတၼႃႇၼၶၼ်ႇထႃႇ၊ သၺ်ႇၺႃႇၼၶၼ်ႇထႃႇၼႆႉ ဢမ်ႇၸႂ်ႈၵဝ် ၵဝ်ၼႆႉဢမ်ႇၸႂ်ႈပဵၼ်သၺ်ႇၺႃႇၼၶၼ်ႇထႃႇ၊ သင်ႇၶႃႇရၼၶၼ်ႇထႃႇၼႆႉ ဢမ်ႇၸႂ်ႈၵဝ် ၵဝ်ၼႆႉဢမ်ႇပဵၼ်သင်ႇၶႃႇရၼၶၼ်ႇထႃႇ။ ၵႃႈၼႆႉ ပေႃးမႃးပွင်ႇ ပေႃးႁႂ်ႈသပ်းလႅင်းပွင်ႇၼႂ်းၵႂၢမ်းတႆးႁဝ်းတႄႉတႄႉၼႆၵေႃႈ တူဝ်ၼႆႉဢမ်ႇၸႂ်ႈၵဝ် ၵဝ်ၼႆႉဢမ်ႇမီးတူဝ်၊ တူဝ်ၵေႃႈဢမ်ႇၸႂ်ႈၵဝ် ၵဝ်ၵေႃႈဢမ်ႇၸႂ်ႈတူဝ်၊ ၸႂ်ၵေႃႈဢမ်ႇၸႂ်ႈၵဝ် ၵဝ်ၵေႃႈဢမ်ႇၸႂ်ႈၸႂ်၊ ၸဵပ်းၵေႃႈဢမ်ႇၸႂ်ႈၵဝ် ၵဝ်ၵေႃႈဢမ်ႇၸႂ်ႈၸဵပ်း၊ ဢၼ်တွင်းၼၼ်ႉၵေႃႈဢမ်ႇၸႂ်ႈၵဝ် ၵဝ်ၵေႃႈဢမ်ႇၸႂ်ႈဢၼ်တွင်းၼၼ်ႉ။ ဢၼ်ဝူၼ်ႉ သင်ႇၶႃႇရ ဢၼ်ပၢႆးဝူၼ်ႉၼၼ်ႉၵေႃႈဢမ်ႇၸႂ်ႈၵဝ် ၵဝ်ၵေႃႈဢမ်ႇၸႂ်ႈပၢႆးဝူၼ်ႉၼၼ်ႉ။ ဝူၼ်ႉၼႂ်းသင်ႇၶႃႇရၼၼ်ႉ ဢၼ်ၼႂ်းၶၼ်ႇထႃႇႁႃႈပိူင်။ လၢႆးဢၼ်တေတႅပ်းတတ်းမၼ်း ပႅပ်ႈမူတ်းမူတ်းၼၼ်ႉ။ ၵူၺ်းၵႃႈ ပေႃးမႃးယေႃႈၵႅပ်ႈတႄႉတႄႉၼႆၵေႃႈ မၼ်းမႃးယဝ်ႉတီႈလႂ်လႃႇ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရ တင်းမူတ်းတင်းသဵင်ႈၼၼ်ႉ ဢမ်ႇမၼ်ႈၵိုမ်း။ ပွင်ႇဝႃႈ သင်ႇၶႃႇရႁႃႈပိူင်ၼၼ်ႉၼႃႇ၊ ရူႇပၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇၼၼ်ႉၼႃႇ၊ ဝေႇတၼႃႇၼၶၼ်ႇထႃႇ ၶၼ်ႇထႃႇႁႃႈပိူင်ၼၼ်ႉၼႃႇ ႁွင်ႉဝႃႈ မၼ်းဢမ်ႇမၼ်ႈၵိုမ်း မၼ်းပဵၼ်ပဵၼ်လူႉလူႉ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ ၵွပ်ႈပိူဝ်ႈဝႃႈ မၼ်းပဵၼ်ပဵၼ်လူႉလူႉလႄႈ သင်ႇၶႃႇရၼၼ်ႉ မၼ်းပဵၼ်တုၵ်ႉၶ။ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ မၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ ၶၼ်ႇထႃႇႁႃႈပိူင်ၼၼ်ႉ မၼ်းဢမ်ႇမၼ်ႈၵိုမ်းၼႆ ၸင်ႇလႆႈႁွင်ႉဝႃႈ ၶၼ်ႇထႃႇႁႃႈပိူင်ၼၼ်ႉ ပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ ၵွပ်ႈပိူဝ်ႈ သင်ႇၶႃႇရႁႃႈပိူင်ၼၼ်ႉ မၼ်းၵေႃႈပဵၼ်ဢၼတ်ႉတသၽေႃးၵူၺ်းၼႆႉ၊ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ။ ၵွပ်ႈပိူဝ်ႈဝႃႈ ၶၼ်ႇထႃႇၼၼ်ႉ ဢမ်ႇမၼ်ႈၵိုမ်းလႄႈ ၸင်ႇလႆႈႁွင်ႉဝႃႈ ၶၼ်ႇထႃႇၼၼ်ႉပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ ၶၼ်ႇထႃႇၼၼ်ႉ ပဵၼ်တုၵ်ႉၶလႄႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလႄႈ ၸင်ႇလႆႈႁွင်ႉဝႃႈ ပဵၼ်ဢၼတ်ႉတသၽေႃးၼႆႉ။ ဢၼ်ၼႆႉ လၢႆးၵျၢင်ႉတိုဝ်းၵမ်ႁဝ်းၼၼ်ႉ ႁဝ်းတေလႆႈယွမ်းႁပ်ႉဝႃႈ တုၵ်ႉၶၼႆႉမီးတႄႉ ထမ်းမီးၼႆ ႁႂ်ႈႁဝ်းႁၼ်၊ တူဝ်ၸႂ်ၸဵပ်းပဵၼ်တုၵ်ႉၶမီးယူႇ ႁႂ်ႈႁဝ်းႁၼ်၊ ထမ်းၸႂ်ႁူႉ တုၵ်ႉၶၸႂ်ႈတႄႉ မၢၼ်ႇတႄႉ မႅၼ်ႈတႄႉ ႁႂ်ႈႁဝ်းႁူႉဝႃႈ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတသၽေႃးၼႆႉ။ ဢၼ်ၼႆႉ ၼင်ႇႁိုဝ်လႄႈ ႁဝ်းတေဢမ်ႇၵႂႃႇယိုတ်းဝႃႈ မၼ်းမီးတူဝ်ၵဝ် ၸႂ်ၵဝ် ၸဵပ်းၵဝ်။ ပေႃးမၼ်းဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ်ၵေႃႈ ႁဝ်းတေႁတ်းႁၢၼ်ၼႆ ၵႂႃႇတၢင်းၼႃႈတိၵ်းတိၵ်းၼၼ်ႉၼႃႇ။ တီႈဢၼ်ႁဝ်းဢမ်ႇႁတ်းႁၢၼ်ၼၼ်ႉ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ပေႃးမိူဝ်ႈလႂ် မၼ်းဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ်ၼႆၵေႃႈ ၵႂႃႇဢဝ်တၢင်းၼႃႈ ႁွင်ႉဝႃႈ ဢၼတ်ႉတဢဝ်။ ရူပ ဝိၺ်ႇၺၢၼ်ႇ ဝေႇတၼႃႇၼႆႉ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ တူဝ် ၸႂ် ၸဵပ်းၼႆႉ ပေႃးႁဝ်းဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ။ တူဝ် ၸႂ် ၸဵပ်းၼႆႉ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ ပဵၼ်ဢတ်ႉတ။ ရူပ ဝိၺ်ႇၺၢၼ်ႇ ဝေႇတၼႃႇ ပေႃးႁဝ်းဢမ်ႇဝၢင်းလႆႈၼႆၵေႃႈ သမ်ႉပဵၼ်တူဝ်ၵဝ်ၶိုၼ်း။ ၵဝ်သမ်ႉၵိူတ်ႇ ၵဝ်သမ်ႉၵႄႇ ၵဝ်သမ်ႉၸဵပ်း ၵဝ်သမ်ႉတၢႆၶိုၼ်း။ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈသေပွၵ်ႈ။ မီးၵိူတ်ႇၵေႃႈတၢႆၵႂႃႇတိၵ်းတိၵ်းၼၼ်ႉ ဢမ်ႇယဝ်ႉ ဢမ်ႇသုတ်းသေပွၵ်ႈၼႆႉ။ ၵေႃႈၼႆ ပေႃးမႃးယေႃးၵႅပ်ႈတႄႉတႄႉၼႆၵေႃႈ ႁဝ်းတေလႆႈႁၼ်ႁူႉ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ႁၼ်သင်ၼႆ ႁၼ်တုၵ်ႉၶ၊ ဝူၼ်ႉသင် ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ ဢၼ်ဝႃႈႁၼ်တုၵ်ႉၶၼႆႉ မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း။ မၼ်းဢမ်ႇမီးတူဝ် မၼ်းဢမ်ႇမီးၸႂ် မၼ်းဢမ်ႇမီးၸဵပ်း။ တူဝ်ၸႂ်ၸဵပ်းၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ တူဝ်ၸႂ်ၸဵပ်းၼၼ်ႉ ဢမ်ႇမၼ်ႈၵိုမ်းၼႆ ႁွင်ႉဝႃႈ တူဝ်ၸႂ်ၼၼ်ႉပဵၼ်တုၵ်ႉၶ။ ဢၼ်ၼႆႉႁၼ်ဝႃႈတုၵ်ႉၶ။ ၸဵပ်းတုၵ်ႉၶၼၼ်ႉ ပေႃးမၼ်းၵႂႃႇပေႃႇၵိူတ်ႇၶိုၼ်ႈတီႈတူဝ်ၵေႃႈယဝ်ႉ ပေႃႇၵိူတ်ႇၶိုၼ်ႈတီႈၸႂ်ၵေႃႈယဝ်ႉ ပေႃႇၵိူတ်ႇၶိုၼ်ႈတီႈၸဵပ်းၵေႃႈယဝ်ႉဢႃႈ။ သင်ဝႃႈႁၼ်မၼ်းပဵၼ်တုၵ်ႉၶဢၼ်လဵဝ်ၼႆၵေႃႈ ဢၼတ်ႉတတိၵ်းတိၵ်းၵူၺ်း။ မၼ်းၵေႃႈဢမ်ႇၸႂ်ႈလူဝ်ႇလႆႈဝူၼ်ႉယၢင်ႇၼမ် ပေႃးတၢၼ်ႇၼၼ်ႉတၢၼ်ႇၼႆႉၼင်ႇၵဝ်ႇ။ ၼင်ႇႁိုဝ်လႄႈ ႁဝ်းတေပဵၼ်လွၵ်းလၢႆးတဵၵ်းထီႉၶွင်ႁဝ်းဝႃႈ မၼ်းတေဢမ်ႇဝူၼ်ႉဝႃႈ မီးတူဝ် မီးၸႂ် မီးၸဵပ်းၼၼ်ႉ ႁဝ်းၵေႃႈတေလႆႈပဵၼ်သမ်ႇမႃႇတိတ်ႉထိ ႁၼ်ဝႃႈမၼ်းဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ ႁၼ်ဝႃႈတူဝ်ၸႂ်ၸဵပ်းၼၼ်ႉ မၼ်းပဵၼ်တုၵ်ႉၶၵူၺ်း တီႈမၼ်းၵိူတ်ႇၶိုၼ်ႈ၊ ပဵၼ်တုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ ပဵၼ်တုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ လိူဝ်သေတုၵ်ႉၶ ၵိူတ်ႇၶိုၼ်ႈ တင်ႈယူႇ လူႉၵႂႃႇၼႆႉ ဢမ်ႇမီးသင်ထႅင်ႈ။ ပေႃးမိူဝ်ႈလႂ်ႁဝ်းၵႂႃႇယိုတ်းတူဝ်ၵေႃႈ ယိုတ်းတုၵ်ႉၶ၊ ပေႃးႁဝ်းၵႂႃႇယိုတ်းၸႂ်ၵေႃႈ ယိုတ်းတုၵ်ႉၶ၊ ပေႃးႁဝ်းၵႂႃႇယိုတ်းၸဵပ်းၼႆႉၵေႃႈ ယိုတ်းတုၵ်ႉၶ။ ၵွပ်ႈပိူဝ်ႈႁဝ်းၵႂႃႇယိုတ်းၶွင်တီႈဢၼ်မၼ်းဢမ်ႇမၼ်ႈၵိုမ်း မၼ်းပဵၼ်ယဝ်ႉလူႉ၊ ယိုတ်းတူဝ်တီႈဢၼ်မၼ်းဢမ်ႇမၼ်ႈၵိုမ်း ဢမ်ႇၵိူဝ်းလီလႆႈၼႆၵေႃႈ ႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ယိုတ်းၸႂ်တီႈဢၼ်မၼ်းဢမ်ႇမၼ်ႈၵိုမ်း တီႈဢၼ်မၼ်းဢမ်ႇၵိူဝ်းလီလႆႈၼႆၵေႃႈ ပဵၼ်တုၵ်ႉၶ။ ယိုတ်းဝေႇတၼႃႇ တီႈဢၼ်မၼ်းဢမ်ႇမၼ်ႈၵိုမ်း တီႈဢၼ်မၼ်းဢမ်ႇၵိူဝ်းလီလႆႈၼႆၵေႃႈ ပဵၼ်တုၵ်ႉၶ။ ဢၼ်လႂ်တီႈမၼ်းပဵၼ်တုၵ်ႉၶ ပေႃးႁဝ်းၵႂႃႇယိုတ်းၼႆၵေႃႈ ၶႅၼ်းပဵၼ်တုၵ်ႉၶထႅင်ႈ။ ၸင်ႇလႆႈဝႃႈ ႁူႉႁၼ်ထိုင်ပွင်ႇၸႅင်ႈလႅင်းၸႂ်ဝႃႈ ၼႂ်းရူပ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉၼႆႉ ပဵၼ်တုၵ်ႉၶ။ ႁၼ် ဢၼ်ၼႆႉ ပွင်ႇဝႃႈႁၼ်ၼႆႉ ႁၼ်ၸိူင်ႉၼႆ ဢမ်ႇၸႂ်ႈဝႃႈႁၼ်တုၵ်ႉၶ။ ဢၼ်တီႈမၼ်းပွင်ႇမႃးတီႈတုၵ်ႉၶသဵတ်ႈၸႃႇၼႆႉၵေႃႈ ဢေႃႈ တုၵ်ႉၶၶၢၼ်ၸႂ်ၼႃႇ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ်ႁဝ်းၼၼ်ႉ ၸႂ်တီႈဢၼ်ၵႂႃႇႁူႉၸၵ်းဝႃႈမၼ်းၸဵပ်းၼႆႉၵေႃႈ ဢေႃႈ တုၵ်ႉၶၶၢၼ်ၸႂ်ၼႃႇ။ ဢၼ်တုၵ်ႉၶၶၢၼ်ၸႂ်ၼႃႇၼၼ်ႉ မၼ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၵမ်းၼႆႉ ပေႃးတုၵ်ႉၶပေႃႇၵိူတ်ႇၶိုၼ်ႈမႃးၵေႃႈ ယႃႇပေၵူဝ်၊ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ သုၶၼၼ်ႉ ပေႃႇၵိူတ်ႇၶိုၼ်ႈမႃးၼႆၵေႃႈ ယႃႇပေၸူမ်းတိူဝ်ႉ၊ ၵွပ်ႈပိူဝ်ႈဝႃႈ သုၶၼၼ်ႉၵေႃႈ ဢမ်ႇမၼ်ႈၵိုမ်းမႃးၵဝ်ႇ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ ၸင်ႇႁွင်ႉဝႃႈ မၼ်းပဵၼ်တုၵ်ႉၶ။ ဢုပဵၵ်ႉၶႃႇ ပေႃႇၵိူတ်ႇၶိုၼ်ႈမႃးၼႆၵေႃႈ ယႃႇပေၶၢၼ်ႉ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ၊ ၵွပ်ႈပိူဝ်ႈဝႃႈ ဢုပဵၵ်ႉၶႃႇၼၼ်ႉ ဢမ်ႇမၼ်ႈၵိုမ်း ၸင်ႇလႆႈႁွင်ႉ ဢုပဵၵ်ႉၶႃႇၼၼ်ႉ မၼ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတသၽေႃးၼႆ။ ဢၼ်ၼႆႉ ႁႂ်ႈႁဝ်းဝူၼ်ႉယၢဝ်းယၢဝ်းလႄႈ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ၊ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ။ ႁႂ်ႈမၼ်းႁၼ်ဢၼ်ၼိုင်ႈဢၼ်လဵဝ်ၼၼ်ႉၼႃႇ။ ပေႃးဝႃႈမၼ်းႁၼ်ဢၼ်ၼိုင်ႈဢၼ်လဵဝ်ၼႆ မၼ်းၸုတုမ်ဢႃႈ။ ပေႃးမၼ်းၸုတုမ်ဢဝ်ၼႆၵေႃႈ မၼ်းလႆႈၵႂႃႇလူမ်လူမ်ငၢႆႈငၢႆႈ။ ၵေႃႈၼႆ ပေႃးမၼ်းႁၼ်လၢႆလၢႆဢၼ်ယူႇတႄႉ မၼ်းယဝ်ႉႁႂ်ႈပွၵ်ႈ။ ၵမ်းပေႃးၵႂႃႇၶႃႈတူဝ်ၼႆႉ ၵိုတ်းတူဝ်ၼႆႉ ၶႃႈတူဝ်ၼႆႉ ၵိုတ်းတူဝ်ၼႆႉ တိၵ်းတိၵ်း ၸွင်ႇလီဝႃႈ ႁဵတ်းၸိူင်ႉႁိုဝ်ၵေႃႈယဝ်ႉ ႁဝ်းတေလႆႈၸုတုမ်ႁႂ်ႈမၼ်းပဵၼ်ဢၼ်ၼိုင်ႈဢၼ်လဵဝ် ၼႂ်းရူပ ဝိၺ်ႇၺၢၼ်ႇ ဝေႇတၼႃႇ။ ပေႃးဢဝ်ယေႃးၵႅပ်ႈ ပေႃးၼႂ်းၶၼ်ႇထႃႇၵေႃႈ ရူပ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼၼ်ႉ ပေႃးမၼ်းမႃးႁုပ်ႈၸုပွင်ႇၸႅင်ႈလႅင်းၸႂ်ဝႃႈ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ ဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ ၶၼ်ႇထႃႇႁႃႈပိူင်ၼၼ်ႉ ဢမ်ႇမၼ်ႈၵိုမ်း မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတသၽေႃး ၼႆၵေႃႈ ႁႂ်ႈႁဝ်းပွင်ႇၸႂ်တူဝ်ၼႆႉတူၺ်းၼင်ႇၵဝ်ႇ။ ဢၼ်တီႈဝႃႈမႃးမူတ်းမူတ်းၼၼ်ႉ ၼင်ႇႁိုဝ်လႄႈ ႁဝ်းတေ ဢမ်ႇၵႂႃႇတိတ်းၼႂ်းတူဝ် ၼႂ်းၸႂ် ၼႂ်းၸဵပ်း ၼႂ်းသၺ်ႇၺႃႇ ၼႂ်းသင်ႇၶႃႇရ ၼႂ်းရူႇပ ဝိၺ်ႇၺၢၼ်ႇ ဝေႇတၼႃႇ ၼႂ်းတူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ။ ဢၼ်ၼႆႉ ႁဝ်းတေလႆႈယွမ်းႁပ်ႉဝႃႈ ဢၼ်တီႈမၼ်းပေႃႇၶိုၼ်ႈမႃးၼႆႉၵေႃႈ မီးတႄႉ။ ၵူၺ်းၵႃႈ ဢၼ်ႁဝ်းတေႁၼ်ၸႅင်ႈၸႅင်ႈလႅင်းၸႂ်တႄႉတႄႉၼႆႉ တေလႆႈမီးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၵူၺ်းၵႃႈ ဢၼ်တႃႇတေၸွႆႈထႅမ်ႁႅင်းသမ်ႇမႃႇတိတ်ႉထိ လႆႈႁၼ်ဢၼ်ၸိုဝ်ႈၸႂ်ႈ ႁၼ်ဢၼ်မၢၼ်ႇမၢၼ်ႇၼၼ်ႉၼႆႉၵေႃႈ တေလႆႈမီးႁႅင်းသမ်ႇမႃႇသမႃႇထိ တင်ႈမၼ်ႈ ယႃႇပေၼိုင် ယႃႇပေသၼ်ႇ ယႃႇပေၶွၼ်းယိူၼ်ႉဢဝ် ယႃႇပေၵႆႉၼိုင် ၵႆႉသၼ်ႇ ၵႆႉပဵၼ်ႇၼႃႇ။ ပေႃးႁဝ်းၵႆႉၼိုင် ၵႆႉသၼ်ႇ ၵႆႉပဵၼ်ႇၼႃႇ ၵေႃႈၵၢၼ်ႉမၼ်းတိၵ်းတိၵ်းဢႃႈ။ ပေႃးထိုင်ၶိင်ႇၶၢဝ်းယၢမ်းမၼ်းမႃးၵေႃႈ ဢမ်ႇပေႉတူဝ်။ ပေႃးဢမ်ႇပေႉမၼ်းၼႆ ပေႃးၵေႃႈ တၢၼ်ႇႁဝ်းတေႁၼ်မၢၼ်ႇမၢၼ်ႇၼႆႉ ဢမ်ႇႁၼ်ၼႆ ပေႃးၵေႃႈ တြႃးဝႃႈၼၼ်ႉ ႁဝ်းဢမ်ႇႁၼ်ဢႃႈ။ ႁဝ်းတေသုမ်းဢႃႈ။ ႁဝ်းၵိူတ်ႇမႃးၵေႃႈ သုမ်းလွၵ်ႇသုမ်းလၢႆဢႃႈ။ ၸင်ႇတေဝႃႈ သမ်ႇမႃႇသမႃႇထိၼႆႉ ဢယေးယႂ်ႇဢႃႈ။ ႁဝ်းတေလႆႈတင်ႈမၼ်ႈဝႆႉ မိူၼ်ၼင်ႇ သဝ်လၵ်း တီႈဢၼ်မၼ်းဢမ်ႇသၼ်ႇၶွၼ်းၼၼ်ႉၼႃႇ ႁဝ်းတေလႆႈဝႆႉၸႂ်ၸိူင်ႉၼၼ်ၼႃႇ။ ၵေႃႈၼႆ သတိမၼ်းတေၸွႆႈထႅမ်ႁႅင်း သမ်ႇမႃႇသင်ႇၵပ်ႉပ ဝူၼ်ႉႁႂ်ႈမၼ်းၸပ်းၸပ်း သပ်းႁႂ်ႈမၼ်းတိူဝ်ႉတိူဝ်ႉ တတ်းႁႂ်ႈမၼ်းၶၢတ်ႇၶၢတ်ႇၼၼ်ႉၼႆႉ။ ပေႃးဝႃႈမၼ်းမီးႁႅင်းၸွႆႈထႅမ် ယူႇၵပ်းပတ်ႉၸုပၼ်ႇယူႇၼႆႉ သတိၼႆႉ သမ်ႇမႃႇသတိၼၼ်ႉ ဢမ်ႇဝူၼ်ႉလွင်ႈတၢင်းလင် ဢမ်ႇဝူၼ်ႉလွင်ႈတၢင်းၼႃႈ ယူႇၵပ်းပတ်ႉၸုပၼ်ႇ ဢၼ်ၼၼ်ႉႁွင်ႉဝႃႈသတိ။ တိုၼ်ႇယူႇၵူႈၶိင်ႇၶၢဝ်းယၢမ်းၼႆႉ ဢၼ်ၼႆႉသတိၸွႆႈထႅမ်ႁႅင်း သမ်ႇမႃႇသင်ႇၵပ်ႉပ။ ၵူၺ်းၵႃႈ မၼ်းၶၢတ်ႇသမ်ႇမႃႇဝီႇရိယ ႁဝ်းဢမ်ႇလႆႈၼင်ႇၵဝ်ႇ။ တၢင်းဢထိတ်ႉထၢၼ်ႇ ဢဵၼ်းဢၢၼ်းၶွင်ႁဝ်းၼၼ်ႉၼႆႉ ဢမ်ႇၸႂ်ႈဝႃႈ ႁႂ်ႈၼင်ႈၼူၵ်ႇၼူၵ်ႇၼႃၼႃလႄႈ ၼင်ႈတေႃႇထိုင်မိူင်းလႅင်းၵေႃႈ ဢမ်ႇဝႃႈၼင်ႇၵဝ်ႇလူး။ ၼႂ်းၶၢဝ်းတၢင်းတီႈႁဝ်းၼင်ႈတြႃးၼႆႉ တီႈၵေႇသုတ်းမၼ်း 2 ၼႃႇရီႇၼႆႉ ပဵၼ်ၸိူင်ႉၵေႃႈယဝ်ႉဢႃႈ ၵဝ်တိုၼ်းၵၢၼ်ႉမၼ်းၼႆႉ တေလႆႈမီးၸႂ်ႁတ်းႁၢၼ်ၸိူင်ႉၼၼ်လႄႈ ပေႃးမီးၸႂ်ႁတ်းႁၢၼ်ၸိူင်ႉၼၼ် မၼ်းတဵမ်ထူၼ်ႈယဝ်ႉၼႆတႄႉ ဢၼ်ဝႃႈ သမ်ႇမႃႇတိတ်ႉထိ ဢၼ်ႁၼ်တႄႉတႄႉၼႆႉ မၼ်းတေၵိူတ်ႇၶိုၼ်ႈ။ ဢၼ်ဝူၼ်ႉတႄႉတႄႉၼႆႉ မၼ်းတေၸပ်းၸပ်း။ ပေႃးဝႃႈမၼ်းႁၼ်တႄႉတႄႉ ဝူၼ်ႉတႄႉတႄႉ ႁႃဢၼ်တႄႉ ႁၼ်ဢၼ်တႄႉ ဝူၼ်ႉဢၼ်တႄႉ လႆႈဢၼ်တႄႉ ပေႃးမၼ်းႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉဢဝ်ၼႆၵေႃႈ မၼ်းလၢႆႈၶၢႆႉ ပေႃးဢမ်ႇလၢႆႈၶၢႆႉၵေႃႈလီယဝ်ႉ။ ဢၼ်ၼႆႉ မၼ်းၵေႃႈတေလႆႈၸွႆႈထႅမ်ႁႅင်း ႁွင်ႉဝႃႈ မၵ်ႉ မၵ်ႉသမၵ်ႉၵီႇၼႆႉ မၼ်းႁွင်ႉဝႃႈ ဢၼုလူမ်းမၺၢၼ်ႇ မၼ်းသမၵ်ႉၵီႇၵၼ်မူတ်း မၼ်းႁွင်ႉဝႃႈ မၼ်းၽွမ်ႉ မၼ်းၵေႃႈႁွင်ႉဝႃႈၸိူင်ႉၼႆ မၼ်းၽွမ်ႉပဵင်းၵၼ်ၼၼ်ႉၼႃႇ မၼ်းႁူမ်ႈၽွမ်ႉၵၼ်သဵင်ႈသဵင်ႈၼၼ်ႉၼႃႇ။ ပေႃးမၼ်းႁူမ်ႈၽွမ်ႉၵၼ်သဵင်ႈသဵင်ႈ မၼ်းၵႂႃႇလႆႈၼၼ်ႉၼႃႇ။ ၸင်ႇလႆႈဝႃႈ ပေႃးမိူဝ်ႈမၼ်းႁၼ်တုၵ်ႉၶမႃး ႁၼ်ၸဵပ်းမႃး ဢၼ်ၼိုင်ႈဢၼ်လဵဝ် ၼႂ်းလေႃးၵတင်းမူတ်းတင်းသဵင်ႈၼႆႉ မီးၵဝ်ၵူၺ်းၸဵပ်း မီးၵဝ်ၵူၺ်းတုၵ်ႉၶ လိူဝ်သေတုၵ်ႉၶၼႆႉ ဢမ်ႇႁၼ်သင်လူးၼႆၼႆႉ မိူဝ်ႈၼၼ်ႉၼႃႇ ဢဝ်ဢၼတ်ႉတသူႈတေႃႇမၼ်းတိၵ်းတိၵ်း ယႃႇပေၵၢၼ်ႉ ယႃႇပေၵူဝ် ၼမ်ၵိူဝ်လီၶႃႈၼၼ်ႉ ႁႂ်ႈႁၼ်ၵဝ်ၼမ်ၼမ်ဢႃႈ ႁႂ်ႈဢဝ်ၵဝ်ဢွၵ်ႇ ပေႃးဢဝ်ၵဝ်ဢွၵ်ႇလႆႈၵေႃႈ ၶႅမ်ႉဢႃႈ ၸုၼ်ႉတူဝ်ၵဝ် ၸုၼ်ႉၸႂ်ၵဝ် ၸုၼ်ႉၸဵပ်းၵဝ် ပေႃးၸုၼ်ႉလႆႈသၢမ်တူဝ်ၼႆႉၵေႃႈ ၵႂႃႇဢဝ် ပိတ်းပႅတ်ႈယဝ်ႉ ဢပႃႇယသိၽုမ်ႇမိ တေလႆႈၸုၼ်ႉတူဝ်ၵဝ် ၸႂ်ၵဝ် ၸဵပ်းၵဝ် ပေႃးတေဝႃႈ သုတ်းသုတ်းမၼ်းၼႆႉၵေႃႈ ႁဝ်းၵူႈၵေႃႉၵူႈၵူၼ်းၼႆႉ သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ၵႂႃႇတၢင်းၼႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ ဢမ်ႇလူင်ဢမ်ႇလိုမ်း ဢၼတ်ႉတသၽေႃးၼႆ ႁဝ်းၵူႈၵူၼ်း သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ၵႂႃႇတၢင်းၼႃႈ။